ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၼၢင်းပတႃႇၸႃႇလီႇ ႁေႃးဝႆႉမိူဝ်ႈဝၼ်းထီႉ 24 လိူၼ် 8 ပီ 2562 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵႃႈၸူဝ်ႈၼႆႉ လႆလူင်းၼမ်ႉမႄႈမၼ်း ငၢႆႈငၢႆႈ။ ၼိပ်ႉပၢၼ်ႇၼႆႉ မိူၼ်ၼမ်ႉပၢင်ႇလၢႆႇ။ ပေႃးၵေႃႉလဵဝ်ၼႆႉၼႄႇ ပေႃးယူႇယူႇၼႆႉ ဢီႈသင်မၼ်းဢူၼ်မၼ်းမေႃးမႃး လုၵ်ႈဢွၼ်ႇၵေႃႈလီ ဢီႈသင်ၵေႃႈလီ မၼ်းပဵၼ်ၼႂ်းႁေႃၼႂ်းႁိူၼ်းႁဝ်းလူး။ မၢင်ပွၵ်ႈႁဝ်းယိၼ်းမႃး ဢမ်ႇၶႂ်ႈဝႃႈၵေႃႈဢမ်ႇလႆႈ ဢမ်ႇၶႂ်ႈထွမ်ႇၵေႃႈဢမ်ႇလႆႈ။ မၼ်းမိူၼ်ၼမ်ႉၵႄးၵႃႈၸူဝ်ႈတီႈလႆၶဝ်ႈၸူးၼမ်ႉမႄႈ ငၢႆႈငၢႆႈ။ ပေႃးႁဝ်းမႃးႁဵတ်းၸွမ်းၵၼ်ၼႆႉ မိူၼ်ၼင်ႇႁဝ်းလူင်းႁိူဝ်းလမ်းလဵဝ်ၵၼ်။ ပိူၼ်ႈႁဵတ်းလႆႈ ႁဝ်းၵေႃႈႁဵတ်းလႆႈ။ ပေႃးၵဝ်ဝႃႈၵဝ်ၼုမ်ႇ ဢၼ်ပိူၼ်ႈၼုမ်ႇလိူဝ်ၵဝ်ၵေႃႈမီး၊ ပေႃးၵဝ်ဝႃႈပိူၼ်ႈၵႄႇပိူၼ်ႈထဝ်ႈၼႆ ဢၼ်ပိူၼ်ႈၵႄႇပိူၼ်ႈထဝ်ႈလိူဝ်ၵဝ်ၵေႃႈမီး။ မၼ်းဢမ်ႇၸၢင်ႈၼႄးသင်ဢႃႈ။ ပေႃးမႃးၸူၼ်းၵၼ်ႁဵတ်းၼႆၵေႃႈ မၼ်းမိူၼ်ၼင်ႇႁိူဝ်းလမ်းလဵဝ် တေမီးၵူၼ်းထိင်းၸွမ်းထႅင်ႈ။ ၼင်ႇႁိုဝ်လႄႈ မၼ်းတေဢမ်ႇၶၢင်ႉသၢႆႉၶၢင်ႉၶႂႃ ဢမ်ႇၸူမ်လူင်းၵႂႃ ဢမ်ႇၶိုၼ်ႈၵႂႃႇတၢင်းၼိူဝ် ၵႂႃႇတၢင်းၼႃႈတိၵ်းတိၵ်းၼႆႉ။ ႁဝ်းၶႂ်ႈႁဵတ်းဢၵုသူဝ်ႇၵၢၼ်ၽိတ်းသင်မႃးၵေႃႈယဝ်ႉဢႃႈ၊ ပေႃးႁဝ်းဢမ်ႇၵႂႃႇႁဵတ်းၽိတ်းတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်၊ ၼိုင်ႈ ႁဵတ်းၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ၊ သွင် ၶႃႈၽြႃးရႁၼ်းတႃႇ၊ သၢမ် ႁဵတ်းႁႂ်ႈသင်ႇၶႃႇတႅၵ်ႇပဵၼ်သွင်၊ သီႇ ၶႃႈပေႃႈ၊ ႁႃႈ ၶႃႈမႄႈ။ ပေႃးႁဝ်းဢမ်ႇၽိတ်းတိူဝ်ႉႁႃႈပိူင်ၼႆႉ တိုၼ်းလႆႈ ၶႂ်ႈႁဵတ်းသင်ၵေႃႈႁဵတ်းဢႃႈ။ ၼႃႇ ၸွင်ႇလီဝႃႈ ၵိလေႇသႃႇၶွင်ႁဝ်းၼႆႉ မၼ်းမိူၼ်ၼင်ႇ ႁဝ်းၽၢႆးႁိူဝ်းၶဝ်ႈၼမ်ႉမႄႈ တႃႇတေၶဝ်ႈၸူးၼမ်ႉပၢင်ႇလၢႆႇ။ ၾူၼ်တူၵ်းယူႇ ဢၼ်ႁၢင်ႈ ဢၼ်ဝူၺ်ႇ ဢၼ်ၸႃႉ တီႈမၼ်းလႆလူင်းၼမ်ႉၵႄး လူင်းၼမ်ႉမႄႈ ယဝ်ႉၵေႃႈ လႆၶဝ်ႈၸူးၼမ်ႉပၢင်ႇလၢႆႇ။ ပေႃးဝႃႈမၼ်းၵႂႃႇၶဝ်ႈၸူးၼမ်ႉပၢင်ႇလၢႆႇယဝ်ႉၼႆၵေႃႈ သႂ်မၼ်းမူတ်းဢႃႈ။ ဢၼ်တီႈႁဝ်းမႃးႁဵတ်းၼႆႉၵေႃႈ မိူၼ်ၼင်ႇၼၼ်။ ႁၼ်ၼမ်ၶိုၼ်းလီၶႃႈၼၼ်ႉၼႃႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သဵတ်ႈၸႃႇ တီႈႁၼ်ၸဵပ်းၼၼ်ႉ။ ၸဵပ်းလူး ပျေႃႇႁႃႉ တုၵ်ႉၶၼေႃႈ။ တုၵ်ႉၶ မၼ်းဢုပ်ႉပိူင်ႇလႆႈယူႇၼႆႉ ပေႃးဢမ်ႇလႆႈ ပဵၼ်သင်လႃႇ။ ၸႂ်ႁဝ်းႁူႉယဝ်ႉ။ ဢၼ်ၼႆႉ ဝိပသ်သၼႃႇ၊ ဢၼ်ၼႆႉ ပဵၼ်ဝိပသ်သၼႃႇ။ ပေႃးႁဝ်းၵူဝ်တုၵ်ႉၶ ႁဝ်းဢမ်ႇႁၼ် ႁဝ်းဢမ်ႇၶႂ်ႈႁၼ်တုၵ်ႉၶ ႁဝ်းဢမ်ႇၶႂ်ႈပူၼ်ႉတုၵ်ႉၶၼႆ ႁဝ်းတေလႆႈတုၵ်ႉၶတိၵ်းတိၵ်းဢႃႈ။ ပေႃးႁဝ်းၵူဝ်တုၵ်ႉၶ ႁဝ်းၶႂ်ႈႁႃတၢင်းပူၼ်ႉတုၵ်ႉၶ ႁဝ်းတေမႃးႁႃတၢင်းဢွၵ်ႇပူၼ်ႉတုၵ်ႉၶၼႆၵေႃႈ ႁဝ်းၵေႃႈတေလႆႈပူၼ်ႉတုၵ်ႉၶ။ ဢၼ်တေပူၼ်ႉတုၵ်ႉၶၼႆႉ တေလႆႈယိူၼ်ႉတုၵ်ႉၶ။ ပၢႆႈတုၵ်ႉၶ ဢမ်ႇၸႂ်ႈ။ တီႈဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းလဵဝ် ႁဝ်းပၢႆႈမၼ်းၼႃႇ။ ပေႃးမၼ်းၼင်ႈၵူၼ်ႈၵေႃႈ ၽိုၼ်ႉၼႄ၊ ပေႃးၼွၼ်းၼႄ ၵၢင်ၶိုၼ်းႁဝ်းၽိုၼ်ႉပဵၼ်လၢႆပွၵ်ႈလူး။ မၢင်ပွၵ်ႈ ဢုပ်ႇဢုပ်ႇၵၼ်ၼႆၵေႃႈ ဢမ်ႇၸၢင်ႈဝႃႈ ပေႃးၵႂႃႇလဵၼ်ႈၽၢႆႇလဵၼ်ႈလွင်း ဢုပ်ႇၵၼ်တႄႉ ယူႇႁိုင်ယူႇ။ ၵူၺ်းၵႃႈ ပေႃးဢမ်ႇဢုပ်ႇၵၼ်ၼႆ ၵမ်းၵေႃႈၽိုၼ်ႉတိၵ်းတိၵ်းဢႃႈ။ ပေႃးတူၺ်းဢၼ်ထၢၵ်ႈသိင်ႇ တူၺ်းထီႇဝီႇဢႃႈၼႆတႄႉ ဢသင်ယူႇႁိုင်ယူႇ။ ဢမ်ႇၶႂ်ႈၼိုင်ၵၼ်တင်းလၢႆဢႃႈ။ ၶႂ်ႈယဵဝ်ႈၵေႃႈဢူတ်းယဵဝ်ႈ ၶႂ်ႈယၢၵ်ႇၵေႃႈပွႆႇမၼ်းၼႆၵၼ်ၼႆ ၵူဝ်မၼ်းယဝ်ႉၵႂႃႇၼႆ။ ဢၼ်ၼႆႉယိူၼ်ႉလႆႈယူႇၼႃႇ။ ၵူၺ်းၵႃႈ ပေႃးဢမ်ႇႁၼ်သင်ၼႆ မၼ်းဢမ်ႇယိူၼ်ႉလႆႈဢႃႈ ၽိုၼ်ႉတိၵ်းတိၵ်းဢႃႈ။ ၼႆႉ ႁဝ်းပၢႆႈမၼ်းသေႇသေႇ။ ၽြႃးပဵၼ်ၸဝ်ႈသမ်ႉဝႃႈ ယူႇၵပ်းသုၶ ယႃႇပေၵႂႃႇတိတ်းမၼ်းဝႃႈ၊ ယႃႇပေၵႂႃႇတိတ်းသုၶ။ ပေႃးတိတ်းၼႆၵွႆဢႃႈ။ ၵူႈဝၼ်းဝၼ်းၼႆႉ ႁဝ်းတိတ်းမၼ်းဢႃႈ၊ ႁဝ်းႁူမ်ၸူမ်းယူႇၼႂ်းသုၶ။ ဢၼ်လႂ်မၼ်းပျေႃႇ သဵင်လီၶႂ်ႈထွမ်ႇ ႁၢင်ႈႁၼ်ၶႂ်ႈ ႁၢင်ႈလီၵေႃႈၶႂ်ႈႁၼ်ဢႃႈ။ ဢၢႆဢၼ်မဵၼ်ၼႆႉ ၶႂ်ႈၼူမ်ၶႂ်ႈလူမ် မၼ်းႁွမ်ၼႆႉတိၵ်းဢႃႈ။ လိၼ်ႉၼႆႉၵေႃႈ မိူၼ်ၵၼ်ဢႃႈ။ ဢၼ်လီၵိၼ်ၼႆႉ ဢမ်ႇၶႂ်ႈယၢၵ်ႇ ၶႂ်ႈၵိၼ်ဢၼ်လီယၢၵ်ႇၼႆႉတိၵ်းဢႃႈ။ ၶူဝ်းတူဝ်ႁဝ်းၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ။ သိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉ ဢၼ်မၼ်းဢမ်ႇႁၢင်ႈလီ ဢမ်ႇၶႂ်ႈၼုင်ႈ။ ပီၼိုင်ႈဢွၵ်ႇမႃးပဵၼ်လၢႆပွၵ်ႈလူး။ ၵမ်းမဵဝ်းၼိုင်ႈ ၵမ်းမဵဝ်းၼိုင်ႈၼႆႉ မၼ်းၸွင်ႇယၢင်ႇမႃးတိၵ်းတိၵ်းလူး။ ဢၼ်ၼၼ်ႉ ၶႂ်ႈလႆႈတိၵ်းတိၵ်းဢႃႈ။ ဢၼ်ၶွင်ဢၼ်ၼၼ်ႉ ႁဝ်းႁူမ်ၸူမ်းယူႇၵပ်းမၼ်းတိၵ်းတိၵ်းဢႃႈ။ ၵူၺ်းၵႃႈ တုၵ်ႉၶၼႆႉ ႁဝ်းသမ်ႉပၢႆႈမၼ်းတိၵ်းတိၵ်းဢႃႈ။ ၽြႃးပဵၼ်ၸဝ်ႈဝႃႈဝႆႉႁိုဝ် ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶဝႃႈ။ ႁဝ်းပၢႆႈဢမ်ႇပူၼ်ႉလႆႈ။ မိူဝ်ႈလဵဝ်တႄႉ ႁဝ်းၵႂႃႇလႆႈ ပႆလႆႈ မႃးလႆႈတႄႉၵေႃႈ ႁဝ်းၵေႃႈပွင်ႇဝႃႈ တွင်ႉၸဵပ်းၵေႃႈ မိူဝ်းၵိၼ်ယႃႈ၊ ယူႇဢမ်ႇလီၵေႃႈ မိူဝ်းႁႃသႃႇၵုၼ်ႇ။ ပေႃးမၼ်းၸဵပ်းၵေႃႈ ၽိုၼ်ႉပၼ်ၼႆ မၼ်းႁႅင်းလႄႈ သမ်ႉဝႃႈ ဢမ်ႇၸႂ်ႈၶွင်ႁဝ်း ၸိူင်ႉၼၼ် ၸိူင်ႉႁိုဝ်လႃႇ။ ႁဝ်းပၢႆႈမၼ်းလႆႈယူႇလူး ပဵၼ်ၶွင်ႁဝ်းယူႇလူး ၸႂ်ႈယူႇ။ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈ ပႆလႆႈမႃးလႆႈ၊ မိူဝ်ႈယင်းႁဝ်းတိုၵ်ႉၶႅင်ႁႅင်း လၵ်ႉၶၼႃႇႁဝ်း တဵမ်ထူၼ်ႈထူၼ်ႈယူႇတႄႉ ၸႂ်ႈယူႇ။ ၵူၺ်းဝႃႈ ဝၼ်းၼိုင်ႈ ၸဝ်ႉၸဝ်ႉမႃးၼႆ လုၵ်ႉဢမ်ႇလႆႈ ပႆဢမ်ႇလႆႈ လၢတ်ႈဢမ်ႇလႆႈ ပဵၼ်လႄႇၽႅတ်ႉ ပဵၼ်တၢႆၽၢပ်ႇမႃးၼႆၼႆႉ မိူဝ်ႈၼၼ်ႉၼႃႇ ႁဝ်းတေႁူႉ။ ပေႃးယဝ်ႉ ဢဝ်ၵဝ်ၽိုၼ်ႉၽၢႆႇၶႂႃ ဢဝ်ၵဝ်ၽိုၼ်ႉၽၢႆႇသၢႆႉ မိူဝ်ႈမၼ်းယင်းတိုၵ်ႉဢုပ်ႇယူႇတႄႉၵေႃႈ မၼ်းၵေႃႈဝႃႈလႆႈယူႇ။ ၵေႃႈၼႆ လုၵ်ႈႁဝ်းမီးၼမ်ၼေႃႈ မီးသၢမ်ၵေႃႉ သီႇၵေႃႉ ႁႃႈၵေႃႉ ၵူၺ်းၵႃႈ မဵဝ်းပေႃႈမႄႈတႄႉၵေႃႈ ဢၼ်လႂ်လိူဝ်ၵမ်း သမ်ႉႁၵ်ႉဢၼ်ၼၼ်ႉၼေႃႈ၊ ဢၼ်လႂ်ထွမ်ႇၵမ်းၼႆႉ ဢမ်ႇပေႃးႁၵ်ႉၵၼ်ၵဝ်ႇ။ ၵေႃႈၼႆ ပေႃးၸႅၵ်ႇဢမူၺ်ႇ ၸႅၵ်ႇငိုၼ်းၸႅၵ်ႇၶမ်းၼႆၵေႃႈ ၸႅၵ်ႇဢမ်ႇၽဵင်ႇၵၼ်ၼႃႇ။ ၵေႃႈၼႆ ပေႃးႁဝ်းယူႇဢမ်ႇလီၵိၼ်ဢမ်ႇဝၢၼ်မႃးၵေႃႈ ၼိင်ႈၵၼ်ၼႃႇ ၵမ်းၼႆႉ။ မိူဝ်းလႆႈၼမ်လိူဝ်လူး ၵဝ်ၼႆႉလႆႈဢိတ်းၼိုင်ႈၵူၺ်းလူး၊ မိူဝ်းလူၺ်ႈလုမ်းလႃးမႄႈႁဝ်း လူၺ်ႈလုမ်းလႃးပေႃႈႁဝ်းၼႆႉ ၶီႈၵႄႉၵၼ်ထႅင်ႈၼႃႇ။ ႁဝ်းထၢင်ႇဝႃႈ ႁဝ်းႁၵ်ႉၵၼ် ႁဝ်းၸင်းႁဝ်းဢႃႈ။ မိူဝ်ႈၼၼ်ႉၼႃႇ ႁဝ်းတေႁူႉ ပေႃးႁဝ်းၸႂ်တိတ်းသင်ၵေႃႈ ပဵၼ်ၼၼ်ဝႃႈ။ ဢမ်ႇၸႂ်ႈဝႃႈ ႁဝ်းၸႂ်တိတ်းၶွင်လူႇၶွင်တၢၼ်းႁဝ်း ဢႃႈ ၵဝ်ၵေႃႈလႆႈႁဵတ်းတႃႇၼတၢင်းလီဢႃႈ။ ပေႃးၵူၼ်းထဝ်ႈႁဝ်း ၵူႈပွၵ်ႈပွၵ်ႈ လႆႈပဵၼ်သင်ႇသွၼ်ၼႃႇ။ မိူဝ်ႈဢမ်ႇၸၢင်ႈႁဵတ်းသင်ၵေႃႈ မိူဝ်ႈဝူၼ်ႉထိုင်လွင်ႈလီမိူဝ်းလႄႈ မိူဝ်ႈလႆႈႁဵတ်းၵုသူဝ်ႇသင်ဝႆႉၵေႃႈ ဝူၼ်ႉလႄႈ။ ၵေႃႈၼႆ ပေႃးႁဝ်းၵႂႃႇဝူၼ်ႉထိုင် ဢၼ်တီႈမိူဝ်ႈႁဝ်းႁဵတ်းသင်ႇလွင်းၼၼ်ႉ ႁဝ်းဝူတ်ႈၽြႃး ဝူတ်ႈၸဝ်ႈသၢင်ႇ ဝူတ်ႈၸၢင်းၼႆႉ ႁဝ်းသမ်ႉႁႅမ်ဝူဝ်းၵႂႃႇလၢႆတူဝ် ပႃတၢႆလၢႆတူဝ် မူတၢႆလၢႆတူဝ် လဝ်ႈသမ်ႉမူတ်းလၢႆၶူတ်ႇ ဢၼ်ၼၼ်ႉၼႃႇ ဢၵုသူဝ်ႇလူင်ဢၼ်ၼၼ်ႉ။ ႁဝ်းသမ်ႉၵႂႃႇဝူၼ်ႉၸႂ် ႁဝ်းတေလႆႈဢဝ်ၵုသူဝ်ႇတီႈလႂ်လႃႇ။ လုၵ်ႈႁဝ်းလၢင်းႁဝ်းၼႆႉ ၵႂႃႇဝူတ်ႈ ဢမ်ႇပူၼ်ႉ 10 ဝၼ်း 20 ဝၼ်းၼႆႉ ပေႃးဝူတ်ႈယဝ်ႉၵေႃႈ ၵႂႃႇၶီႈသႂ်ႇဝတ်ႉ ယဵဝ်ႈသႂ်ႇဝတ်ႉ ဢမ်ႇႁူႉ၊ ပုတ်ႉထသႃႇသၼႃႇပဵၼ်ႁိုဝ်ၵေႃႈ ဢမ်ႇႁူႉ။ လူဝ်ႇၼႅတ်ႈထၢၵ်ႈမႃး လူဝ်ႇမႃးႁဵၼ်းလိၵ်ႈႁဵၼ်းလၢႆးထႅင်ႈ။ ၽြႃးပဵၼ်သိုဝ်ႈ သွၼ်သိုဝ်ႈၵေႃႈ ႁဝ်းဢမ်ႇပွင်ႇၸႂ်ၼႆႉ ႁဝ်းသမ်ႉၵႂႃႇၶုၵ်းၸႂ်လႆႈဝႃႈ ၵုသူဝ်ႇတီႈႁဝ်းလႆႈဝူတ်ႈၽြႃးပိတ်ႉတု ႁဝ်းလႆႈၵႂႃႇဝူတ်ႈ သၢင်ႇဝူတ်ႈၸၢင်းၼၼ်ႉ ၶုၵ်းၸႂ်လႆႈလႄႈၼႆႉ မၼ်းၵႂႃႇယဝ်ႉ။ ဢၼ်တီႈၵုသူဝ်ႇတီႈႁဝ်းဝႆႈသႃႇထု ဢၼုမေႃးတၼႃႇ မၼ်းၵႂႃႇ မၼ်းၵႂႃႇဝူၼ်ႉဝႃႈ မိူဝ်ႈႁဝ်းႁဵတ်းသၢင်ႇႁဵတ်းၸၢင်းၼၼ်ႉ ပႃတၢႆလၢႆတူဝ်လႃႈ ၵႆႇတၢႆလၢႆတူဝ်လႃႈ ဢၼ်ၼၼ်ႉၼႃႇ မၼ်းတေၸၼ်ႁဝ်းဢၼ်ၼၼ်ႉ။ ဢၼ်တီႈဝႃႈ တူဝ်ပဵၼ်ၵူၼ်း ႁူဝ်ပဵၼ်ၵႆႇ ႁူဝ်ပဵၼ်ဝူဝ်းပဵၼ်ၵႂၢႆး မႃးၸၼ်ႁဝ်း ဢမ်ႇႁိုဝ်မိူဝ်း။ ၸင်ႇတေဝႃႈမၼ်းၵႃႈ ၵုသူဝ်ႇဢၼ်ဝႃႈၼၼ်ႉ ပေႃးႁဝ်းဢမ်ႇမေႃဝူၼ်ႉၵေႃႈ ၸၢင်ႈပဵၼ်ၸိူင်ႉၼၼ်ၼင်ႇၵဝ်ႇ။ ၵေႃႈၼႆ ႁဝ်းလူႇဝိႁၢၼ်ဝႆႉ လူႇၽၵ်းတူၵျွင်းဝႆႉဝႃႈ ဝူၼ်ႉၶုၵ်းၸႂ်လႆႈလႄႈ ၵုသူဝ်ႇတီႈႁဝ်းလႆႈလူႇဝႆႉၼၼ်ႉၼႆႉ မၢင်ၵေႃႉႁဝ်းလူႇသမ်ႉၵႂႃႇၶၢင်တီႈဝႆႉ ပေႃးၵူၼ်းထဝ်ႈၵူၼ်းၵႄႇၼႆႉ ဢေႃႈ ၵဝ်လႆႈလူႇတီႈၼႆႈ တီႈၼႆႈပဵၼ်တီႈယူႇၵဝ်ဢႃႈ ပဵၼ်ၸိုဝ်ႈၵဝ်မၢႆဝႆႉလူးၼႆ ယႃႇပေၼွၼ်း ပဵၼ်တီႈၼွၼ်းၵဝ်ၼႆ။ ၵေႃႈၼႆ ပေႃးၸမ်တေတၢႆမႃး ၶုၵ်းၸႂ်လႆႈတီႈၼၼ်ႈၼႃႇ ပေႃးယူႇယူႇ ပေႃးၸႂ်ၶၢတ်ႇၵႂႃႇၽုပ်ႉၼႆ ၵေႃႈပဵၼ်ပဵၵ်ႉတႃႇ ၵႂႃႇပႆၵျွင်း။ မၼ်းငၢႆႈငၢႆႈ တႃႇတေၵိူတ်ႇပဵၼ်ၵူၼ်းၼႆႉ ယၢပ်ႇတႄႉတႄႉ ယၢပ်ႇတႄႉတႄႉ။ ၵေႃႈၼႆ ပေႃးၶုၵ်းၸႂ်လႆႈၼႃးၼႆ ၵဝ်ၼႃးၵဝ်သွမ်ႈ ယင်းပႆႇယဝ်ႉတိူဝ်ႉ ၶုၵ်းၸႂ်လႆႈၼႃး ဢႃသူပ်း ဢႃသူပ်းပႆ ပေႃးထူၺ်ႈၸႂ်ၶဝ်ႈယဝ်ႉ ထူၺ်ႈၸႂ်ဢွၵ်ႇ ထူၺ်ႈၸႂ်ဢွၵ်ႇ ၶဝ်ႈထူၺ်ႈၸႂ်ၶဝ်ႈ ယူႇယူႇ သူပ်းပူင်ၵႂႃႇၵေႃႈတၢႆဢေႃႈ။ ပေႃးၸႂ်ၶၢတ်ႇၵႂႃႇပုပ်ႉၼႆ ၵႂႃႇပဵၼ်ၼူၵ်ႉယၢင်းယူႇၸွမ်းၼႃး ၵႂႃႇႁႃၵိၼ်ႁွႆဢႃႈ။ မၼ်းငၢႆႈငၢႆႈ မၼ်းၵေႃႈ ၵႃႈၸူဝ်ႈတီႈၵိူတ်ႇပဵၼ်ၵူၼ်းၼႆႉ ၸႂ်တိတ်းသင်ပဵၼ်ၼၼ်ႉဢေႃႈ။ ၵေႃႈၼႆ သမ်ႉဝႃႈဝႆႉသိုဝ်ႈ ပေႃးၵဝ်တၢႆၵႂႃႇတႄႉ ၵဝ်ဢမ်ႇၵႂႃႇၵိူတ်ႇတီႈလႂ် မႃးၵိူတ်ႇတီႈလုၵ်ႈၵဝ်ၶိုၼ်း။ ၵေႃႈၼႆ လုၵ်ႈႁဝ်းယင်းပႆႇမီးၽူဝ်လူး တီႈၵႂႃႇၵိူတ်ႇလႆႈသိုဝ်ႈလႃႇ။ မၼ်းငၢႆႈငၢႆႈ ၵိူတ်ႇပဵၼ်ၵူၼ်းၼၼ်ႉ ယူႇယူႇ ဢမ်ႇၸၢင်ႈႁဵတ်းသိုဝ်ႈ။ မႃသမ်ႉမီး မႅဝ်းသမ်ႉမီး ၵႂႃႇလၼ်ႇၶဝ်ႈတွင်ႉမႃတွင်ႉမႅဝ်းပႅတ်ႈ ယင်းၶႅၼ်းဢႃႈ လၼ်ႇၶဝ်ႈတွင်ႉမႃတွင်ႉမႅဝ်း ႁဝ်းယင်းလဵင်ႉလူး။ ပေႃးၵႂႃႇပဵၼ်တၢင်ႇမဵဝ်းၼႆ တုၵ်ႉၶ။ ၵေႃႈၼႆ ယူႇယူႇ ဢမ်ႇၸၢင်ႈႁဵတ်းသိုဝ်ႈၵေႃႈ ပဵၼ်ၸွၵ်းႁိူၼ်းၼႃႇ ပဵၼ်မူတ်ႉပဵၼ်ပူၵ်ႇဢႃႈၼႆ။ ၸွင်ႇလီဝႃႈ ၸႂ်တူဝ်ၼႆႉၼႆႉ မၼ်းမႃးႁၼ်ႁူႉႁၼ်လႆႈမိူဝ်ႈလႂ် မိူဝ်ႈႁဝ်းမႃးၼင်ႈတြႃး မၼ်းပဵၼ်ၵဝ်ဢႃႈ ဢမ်ႇပဵၼ်ၵဝ်ဢႃႈ မီးၵဝ် ဢမ်ႇမီးၵဝ် ႁဝ်းတေလႆႈမႃးၽိုၵ်းၼၼ်ႉၼႃႇ။ ပေႃးဝႃႈယူႇယူႇၼႆႉ ပေႃးႁဝ်းဢမ်ႇလူင်ဢမ်ႇလိုမ်း ႁၼ်ႁူႉ ႁၼ်သင် ႁၼ်တုၵ်ႉၶ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ ယူႇယူႇ ဢႃသူပ်းဝႃႈ ဢေႃႈ ၸဵပ်းၼႆႉ ဢမ်ႇၸႂ်ႈၵဝ် တုၵ်ႉၶၼႆႉ ဢမ်ႇပဵၼ်ၵဝ် ၵဝ်ဢမ်ႇဢုပ်ႉပိူင်ႇလႆႈ ၵဝ်ဢမ်ႇၽွင်းငမ်းမၼ်းလႆႈ ယူႇယူႇ ၸႂ်ၶၢတ်ႇၵႂႃႇပုပ်ႉၼႆႉ ၵႂႃႇပဵၼ်ၼၢင်းၽီ ယူႇမိူင်းၽီပုၼ်ႉၼႆႉ။ ပေႃးဝႃႈႁဝ်းႁဵတ်းၽိုၵ်းမႃးႁိုင်ႁိုင်ၼႆၵေႃႈ ၵႂႃႇပဵၼ်လွင်ႈဢရိယႃႇ ယူႇမိူင်းၽီပုၼ်ႉ။ ၵွပ်ႈပိူဝ်ႈဢရိယႃႇမိူင်းၽီၼႆႉ တိုၵ်ႉၼမ်ယူႇ မိူဝ်ႈလဵဝ်။ ပေႃးႁဝ်းပဵၼ်ၵူၼ်းယိၼ်းၼႆၵေႃႈ တေလႆႈၵႂႃႇပဵၼ်ႁဵတ်းၵေႃႉၼၢင်းဝိသႃႇၶႃႇ။ ပေႃးလိူၼ်လပ်းလိူၼ်မူၼ်းၼႆၵေႃႈ ပိူၼ်ႈမႃးၼင်ႈတြႃးၵေႃႈ ဢုပ်ႇလွင်ႈတြႃးၵၼ်ၼႆႉ ၼၢင်းဝိသႃႇၶႃႇ။ ပေႃးဝႃႈပဵၼ်ၵူၼ်းၸၢႆးၼႆၵေႃႈ လႆႈၵႂႃႇႁဵတ်းၵေႃႉဢၼႃႇထပိၼ်ႇတိၵသထေး ၶဝ်ၵေႃႈယင်းတိုၵ်ႉယူႇၼိူဝ်ၽီယူႇ။ ႁဝ်းယႃႇပေလိုမ်း ႁၼ်ႁူႉ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ သွင်ပိူင်ၼႆႉ။ ႁဝ်းယူႇၸွမ်းႁေႃၸွမ်းႁိူၼ်း ႁဝ်းယၢင်ႈယူႇပႆယူႇၵေႃႈ ဝူၼ်ႉလႆႈပဵၼ်တြႃးလႆႈ၊ ၵိၼ်ယူႇၶီႈယူႇၵေႃႈ ဝူၼ်ႉပဵၼ်တြႃးလႆႈ။ ဢမ်ႇၸႂ်ႈဝႃႈ တြႃးၼႆႉ လူဝ်ႇမႃးၼင်ႈယူႇသွင်ၼႃႈၽြႃး ဢမ်ႇၸႂ်ႈ။ ပေႃးထိုင်ၶိင်ႇၵိၼ် ၸဝ်ႉၸဝ်ႉ လုၵ်ႉၸဝ်ႉၸဝ်ႉမႃး လူဝ်ႇႁုင်ၶဝ်ႈႁုင်ၽၵ်း ပေႃးဢမ်ႇႁုင်ၵေႃႈဢမ်ႇလႆႈ။ ဢေႃႈ ၵိူတ်ႇပဵၼ်ၵူၼ်းၼႆႉၵေႃႈ ပေႉယၢပ်ႇပေႉၶၢၼ်ၸႂ်ၼေႃႈ၊ ပေႉတုၵ်ႉၶၼေႃႈ၊ ဢမ်ႇႁဵတ်းၵေႃႈဢမ်ႇလႆႈ။ ႁၼ်ဝႃႈမၼ်းပဵၼ်တုၵ်ႉၶ။ ဢေႃႈ မၼ်းၵေႃႈသမ်ႉဢုပ်ႉပိူင်ႇလႆႈၼင်ႇၵဝ်ႇ၊ ႁူႉဝႃႈမၼ်းပဵၼ်ဢၼတ်ႉတ။ ဢၼ်ႁဝ်းၵိၼ်ယူႇ ပေႃးထိုင်ၶိင်ႇၵိၼ်ၼႆႉ ဢမ်ႇၵိၼ်ဢမ်ႇလႆႈ ပဵၼ်တုၵ်ႉၶသၸ်ႉၸႃႇ။ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတ။ ဢၼ်ၼႆႉပွင်ႇဝႃႈပဵၼ်ၵူၼ်းပုတ်ႉထ။ ပေႃးၵိၼ်ၵိၼ်ယဝ်ႉ တွင်ႉၸဵပ်း ၶႂ်ႈၶဝ်ႈႁွင်ႈၼမ်ႉ ပေႃးဢမ်ႇၶဝ်ႈဢမ်ႇလႆႈ ပဵၼ်တုၵ်ႉၶ။ ဢေႃႈ တုၵ်ႉၶၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ ပဵၼ်ဢၼတ်ႉတ။ တေလႆႈမီးႁၼ်ႁူႉတိၵ်းတိၵ်းဢႃႈ။ ၼင်ႈယူႇ ပေႃးၼင်ႈၼင်ႈယူႇ သမ်ႉလူဝ်ႇလုၵ်ႉ လူဝ်ႇယၢင်ႈ လူဝ်ႇပႆပၼ်၊ ပေႃးပႆပႆယဝ်ႉၼႆ သမ်ႉလူဝ်ႇၼင်ႈၶိုၼ်း၊ ပေႃးၼွၼ်းယဝ်ႉ သမ်ႉလူဝ်ႇၽိုၼ်ႉ၊ ပေႃးၽိုၼ်ႉယဝ်ႉ သမ်ႉလူဝ်ႇၼွၼ်း။ တင်ႈတႄႇၸဝ်ႉတေႃႇထိုင်ပေႃးၶမ်ႈၼႆႉ မၼ်းပၢႆႈမၼ်းသေသေ။ တုၵ်ႉၶၼႆႉ ယူႇၵပ်းၸပ်းႁဝ်းမႃးသေသေ ႁဝ်းဢမ်ႇႁၼ်ၼႃႇ ႁဝ်းဢမ်ႇတူၺ်း။ ႁဝ်းတေလႆႈမီးႁၼ်ႁူႉတိၵ်းတိၵ်းဢႃႈ။ ပေႃးယူႇယူႇ မၼ်းၶႂ်ႈတၢႆသိုဝ်ႈၵေႃႈယဝ်ႉဢႃႈ လပ်ႉလွင်းလီလီဝႃႈ တၢင်းၵႂႃႇႁဝ်းၼႆႉ ၶိုၼ်ႈတၢင်းၼိူဝ် မၼ်းလူင်းတၢင်းတႂ်ႈ။ ပေႃးႁဝ်းဢမ်ႇလိုမ်းသွင်တူဝ်ၼႆႉ ဢၼ်ၼႆႉ ႁဝ်းႁဵတ်းလႆႈၵူႈၸိူဝ်ႉၵူႈလွင်ႈ မၼ်းၸွမ်းတူဝ်ႁဝ်းသေသေ။ ၵူၺ်းၵႃႈ ဢၼ်မၼ်းတေႁၼ်တႄႉတႄႉမၢၼ်ႇမၢၼ်ႇ ဢၼ်တီႈမၼ်းယွမ်းႁပ်ႉလႆႈလီလီ ဢၼ်တီႈမၼ်းႁူႉၸၵ်းလီလီ ၸႂ်ဢၼ်တီႈမၼ်းၽူင်ႉမၼ်းပိဝ်ၼၼ်ႉၼႆႉ တေလႆႈမၼ်းၼင်ႈတြႃး ယႃႇပေၼိုင် ယႃႇပေတူၺ်း ဢၼ်ၼၼ်ႉမၼ်းႁၼ်လီၼႃႇ။ ၵွပ်ႈပိူဝ်ႈဝႃႈ တင်းပိုၵ်းတင်းမူဝ်းတင်းသဵင်ႈၼၼ်ႉၼႆႉ ႁဝ်းထၢင်ႇယႂ်ႇဝႃႈ ဢၼ်တီႈႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ႁဝ်းႁၵ်ႉလုၵ်ႈႁဝ်းဢိူဝ်ႈ ႁၵ်ႉၽူဝ်ႁဝ်းဢိူဝ်ႈ ႁၵ်ႉပီႈႁၵ်ႉၼွင်ႉႁဝ်းဢိူဝ်ႈ ၵူဝ်ၶဝ်ဢိုပ်း ၵူဝ်ၶဝ်ယၢပ်ႇ ၵမ်ႈၼမ်တီႈႁဝ်းဝူၼ်ႉၸိူင်ႉၼၼ်ၼၼ်ႉၼႃႇ ၵမ်ႈၼမ်ၼႃႇ။ ၵူၺ်းၵႃႈ ပေႃးဝႃႈၽြႃးပဵၼ်ၸဝ်ႈသမ်ႉ ၸႂ်ႈတႄႉႁႃႉၼႆၼႃႇ မၼ်းၸႂ်ႈၼႃႇၼႆဝႃႈ ဢၼ်တီႈသူႁၵ်ႉၼႆႉ သူႁၵ်ႉတူဝ်သူဢိူဝ်ႈၼႆ ဢတ်ႉတႁိ ဢတ်ႉတၼေႃး ၼႃႇထေႃး ပိူၼ်ႈႁွင်ႉ ႁၵ်ႉတူဝ်ၸဝ်ႈၵဝ်ႇလူၺ်ႈပိူၼ်ႈၼႃႇ တေလႆႈပိုင်ႈတူဝ်ၸဝ်ႈၵဝ်ႇ ပေႃးႁၵ်ႉတူဝ်ၸဝ်ႈၵဝ်ႇ သမ်ႉတေလႆႈႁႃၸိူင်ႉႁိုဝ်လႃႇ ၽြႃးပဵၼ်ၸဝ်ႈ ၼင်ႈလပ်းတႃႁႃလႄႈ မီးၼႂ်းၼႆႉ မီးၼႂ်းၼႆႉ တူဝ်ၼႆႉမီးၼႂ်းၼႆႉ ထမ်းၼႆႉမီးၼႂ်းၼႆႉ ၽြႃးၼႆႉမီးၼႂ်းၼႆႉ ၸႂ်ႈတႄႉႁႃႉ ဢမ်ႇၸႂ်ႈၼႆ။ ၵေႃႈၼႆ မိူဝ်ႈႁူဝ်ယူႇ မိူဝ်ႈမၼ်းၸဵပ်း မိူဝ်ႈမၼ်းတုၵ်ႉၶယူႇၵေႃႈ ဢၼ်တီႈမၼ်းယႃႉႁဝ်းၼႆႉ မၼ်းမီးၵဝ်သီႇၵဝ် ၵဝ်ပဵၼ်ဢႃႈ ၵဝ်ပဵၼ်မႄႈပိူၼ်ႈ ၵဝ်ပဵၼ်မေးပိူၼ်ႈ ၵဝ်ပဵၼ်ပီႈၼၢင်းပိူၼ်ႈ ၵဝ်ပဵၼ်ၵူၼ်းဢွၼ်ႁူဝ်ပိူၼ်ႈ ၼႂ်းႁိူၼ်းၼႆႉ ပေႃးဢမ်ႇပဵၼ်ၵဝ်ၼႆ ဢမ်ႇယဝ်ႉ။ ဢၼ်မၼ်းၽူင်ႉမၼ်းပိဝ် မၼ်းပိဝ်ၵႂႃႇၸွမ်းဢၼ်ၼၼ်ႉၵူၺ်း ၵွပ်ႈပိူဝ်ႈၵဝ်ပဵၼ်ဢႃႈ။ ၵေႃႈၼႆ ပဵၼ်ၵဝ်ဢႃႈ။ ဢၼ်ၼႆႉၵေႃႈ ပဵၼ်ၵဝ်ႁဵတ်းဝႆႉ၊ ႁိူၼ်းၼႆႉၵေႃႈ ပဵၼ်ၵဝ်ႁဵတ်းဝႆႉ၊ သူၼ်ၼႆႉၵေႃႈ ပဵၼ်ၵဝ်ႁဵတ်းဝႆႉ၊ ၽၵ်းၼၼ်ႉၵေႃႈ ပဵၼ်ၵဝ်ႁဵတ်းဝႆႉ၊ ဢၼ်လႂ်ၵေႃႈ ပဵၼ်ၽီမိုဝ်းၵဝ်မူတ်းဢၼ်ၼၼ်ႉ။ ပေႃးဢမ်ႇမီးၵဝ် ဢမ်ႇယဝ်ႉၼႆ။ ၵဝ်တူဝ်ၼႆႉ ပဵၼ်ၵဝ် ပဵၼ်ၵဝ်ပဵၼ်ၼႆႉ။ ၵေႃႈၼႆ ၵဝ်မီးဢႃႈ၊ ၵဝ်မီးပီႈ ၵဝ်မီးၼွင်ႉ ၵဝ်မီးၸိူဝ်ႉ ၵဝ်မီးၶိူဝ်း ၵဝ်မီးၶိုၼ်းငိုၼ်း ၵဝ်မီးၶမ်း ၵဝ်မီးႁေႃမီးႁိူၼ်း ၵဝ်မီးဝၢၼ်ႈမီးမိူင်း ၵဝ်မီးလုၵ်ႈၵမ်ႇၽႃႇ ၵဝ်မီးလိူတ်ႈမီးလၢဝ်ပုၼ်ႉၼႃႇ။ ၵွပ်ႈပိူဝ်ႈၵဝ်မီးဢႃႈ။ ၵေႃႈၼႆ သုတ်းထၢႆႉ ၵမ်းလိုၼ်းသုတ်းမႃး ပေႃးမႃးၼင်ႈႁၼ်တုၵ်ႉၶၼႆႉ မီးၵဝ်ဢႃႈ ၼႆ မီးသင်လႃႇ၊ မီးႁူဝ်ၵဝ် မီးမိုဝ်းၵဝ် မီးၶႃၵဝ် မီးတူဝ်ၵဝ်။ ဢၼ်ၼႆႉ ပေႃးဝႃႈမၼ်းႁၼ်ၸဵပ်းႁၼ်တုၵ်ႉၶမႃးၼၼ်ႉၼႆ ဢၼ်တီႈဝႃႈ ၵၢၼ်တီႈႁဝ်းဝူၼ်ႉဝႃႈ ႁဝ်းႁၵ်ႉလုၵ်ႈႁၵ်ႉလၢင်း ႁၵ်ႉၽူဝ်ႁၵ်ႉမေး ႁၵ်ႉပီႈႁၵ်ႉၼွင်ႉ လိုမ်းပႅတ်ႈမူတ်းဢႃႈ။ ႁၵ်ႉတူဝ်ႁဝ်းလႄႈပိူၼ်ႈၼႃႇ။ မိူဝ်ႈလႂ်မၼ်းတေႁၢႆ မိူဝ်ႈလႂ်မၼ်းတေထိုင်ၶိင်ထိုင်ၶၢဝ်း မိူဝ်ႈလႂ်မၼ်းတေႁၢႆၸဵပ်းတုၵ်ႉၶၼႆႉမႃးၼႃႇ။ ဢၼ်ၼၼ်ႉၼႃႇ ႁၼ်လီလီ မၼ်းႁၵ်ႉတူဝ်ၵဝ်ဢၼ်ၼၼ်ႉ ဢၼ်ပိူၼ်ႈၼႆႉ ဢမ်ႇႁၵ်ႉသေဢိတ်းယဝ်ႉဢႃႈ။ ၵေႃႈၼႆ ၵမ်းလိုၼ်းသုတ်းမႃး လွၵ်းလၢႆးမၼ်းၼႆႉ ပေႃးႁဝ်းၸုၼ်ႉပိူၼ်ႈလႆႈယဝ်ႉၼႆ တေလႆႈၸုၼ်ႉတူဝ်ႁဝ်း။ တူဝ်ႁဝ်းၵေႃႈ ဢမ်ႇၸႂ်ႈၶွင်ႁဝ်း။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၼႆ ႁႂ်ႈမၼ်းၼုမ်ႇသေႇသေႇ ႁဝ်းဝႃႈဢဝ်တႃၼိူဝ်ႉတူၺ်းၵေႃႈ ၼင်ႇၵဝ်ႇ၊ တႃပိင်ႇၺႃႇၼႆႉ ဢမ်ႇပႆႇဝႃႈတိူဝ်ႉ။ ၸႂ်ႈႁႃႉ ဢမ်ႇၸႂ်ႈၼႆ ႁႂ်ႈဢဝ်ဢႅပ်ႇဝႅၼ်ႈ ယႅင်းဝႅၼ်ႈမႃးယႅင်းတူၺ်း ႁႂ်ႈမၼ်းမိူၼ်ယူႇ 16 သေႇသေႇ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉ မၼ်းဢမ်ႇၸႂ်ႈၶွင်ႁဝ်း ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်ၼၼ်ႉၼႃႇ ႁႂ်ႈႁဝ်းႁၼ်ထိုင်တူဝ်ၼၼ်ႉ။ ၵမ်းလိုၼ်းသုတ်းမႃးၼႆႉ တူဝ်ၵဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၸႂ်ၵဝ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ၸုၼ်ႉၸုၼ်ႉၼႆႉၵေႃႈ တေႃႇထိုင် ပေႃးၸုၼ်ႉလႆႈမူတ်းမူတ်းၵေႃႈ မၼ်းတေတတ်းဢတ်ႉတပႅတ်ႈ။ ပေႃးဢတ်ႉတၶၢတ်ႇယဝ်ႉၵေႃႈ ဝိၸိၵိတ်ႉသႃႇၼႆႉ ၶၢတ်ႇတၢင်းလင်ဢႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ႁွင်ႉဝႃႈ ပၵတိသႃႇဝၵ။ ၵၢပ်ႈပၢၼ်ၽြႃးပဵၼ်ၸဝ်ႈၼႆႉ ပဵၼ်သတ်ႉထႃႇဢရိယႃႇ၊ ဢဝ်သတ်ႉထႃႇယုမ်ႇယမ်ၼိူဝ်ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ၊ ဢဝ်သတ်ႉထႃႇလႆႈယိၼ်းၸိုဝ်ႈသဵင်ၽြႃးပဵၼ်ၸဝ်ႈ၊ ဢဝ်သတ်ႉထႃႇထွမ်ႇယိၼ်းသဵင်မႃးလၢႆၵူၺ်း ႁၼ်ႁၢင်ႈၵူၺ်း လႆႈယိၼ်းၶၢဝ်ႇလိုဝ်းၵူၺ်းၼႆ ဢဝ်ယုမ်ႇယမ်သတ်ႉထႃႇၽြႃးပဵၼ်ၸဝ်ႈလႄႈ တတ်းဝိၸိၵိတ်ႉသႃႇ ႁၼ်ၽိတ်း ယဝ်ႉၵေႃႈ ဢတ်ႉတၶၢတ်ႇတၢင်းလင်။ ၵူၺ်းၵႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ဢမ်ႇလႆႈ၊ တေလႆႈဢဝ်ၵဝ်တၢႆ။ ၵဝ်ၼႆႉ ဢၼ်တီႈၵဝ်ႁၵ်ႉလိူဝ်ပိူၼ်ႈၼႆႉ တေလႆႈဢဝ်တၢႆ။ တီႈတႄႉ မၼ်းတၢႆတႄႉ တၢႆမီးသွင်တၢႆ။ ပေႃးၵူၼ်းတၢႆၼႆႉ ပဵၼ်ၽီဢႃႈ၊ ပေႃးႁဵတ်းတြႃးတၢႆ။ ၵူၺ်းၵႃႈ ပေႃးပဵၼ်ဢတ်ႉတတၢႆၼႆႉ ပဵၼ်ဢရိယႃႇ။ ၽႂ်ၶႂ်ႈတၢႆၵေႃႈ ပႆႇမၼ်းတၢႆ။ တေလႆႈၽိုၵ်းၵႃႈ ႁဝ်းၵူႈၵေႃႉၵူႈၵူၼ်းၼႆႉ တိုၼ်းတေလႆႈထူပ်းလႆႈၺႃး မၢၼ်ႇမၢၼ်ႇ ဢမ်ႇႁၵ်ႉ။ ပေႃးမၼ်းငၢႆႈမိူၼ်ၸႂ်ႁဝ်းဝႃႈတႄႉ ၵဝ်တေတၢႆမိူဝ်ႈၼႆႉၼႆတႄႉ ပေႃးမၼ်းဝႆးၼႆတႄႉၵေႃႈလီဢႃႈ၊ မၼ်းပဵၼ်ၸိူင်ႉၼၼ်။ မိူဝ်ႈၼၼ်ႉၼႃႇ ဢၼ်ႁဝ်းမႃးၼင်ႈတြႃး ၸႂ်ပေႃးတေၶၢတ်ႇ တေၶၢတ်ႇ ပေႃးတေပုတ်း ဢၼ်ၼၼ်ႉၼႃႇ ၼမ်ၵိုတ်းလီၶႃႈၼၼ်ႉ တေလႆႈယွမ်းႁပ်ႉ။ ဢမ်ႇၸႂ်ႈၵဝ်တိၵ်းတိၵ်းၼၼ်ႉၼႃႇ။ ပေႃးမၼ်းပဵၼ်ၶွင်ၵဝ် ယႃႇပေႁႂ်ႈမၼ်းၸဵပ်း၊ ပေႃးမၼ်းပဵၼ်ၶွင်ၵဝ် ယႃႇပေႁႂ်ႈမၼ်းၶၢၼ်ၸႂ် ပေႃးၼၼ်ၼႆ။ ႁႂ်ႈမၼ်းပျေႃႇသေႇသေႇ၊ ယႃႇပေႁႂ်ႈၵႄႇ၊ ယႃႇပေႁႂ်ႈထဝ်ႈ၊ ႁႂ်ႈမၼ်းမီးငိုၼ်းၶမ်းသေႇသေႇ၊ ႁႂ်ႈမၼ်းပျေႃႇပျေႃႇသိူဝ်းသိူဝ်းယူႇသေႇသေႇ။ သင်ဝႃႈမၼ်းပဵၼ်ၶွင်ႁဝ်းတႄႉၵႃႈ မၼ်းဢမ်ႇၸႂ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈမႃးပွင်ႇဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ။ ႁဝ်းသမ်ႉဝႃႈမၼ်းပဵၼ်ၶွင်ႁဝ်းဢေႃႈၼႆ။ မၼ်းသၢၼ်ၶတ်းၵၼ်ၸိူင်ႉၼႆ။ မႄႈၶဝ်လူး ၽႂ်ၶႂ်ႈထၢမ်ယင်းထၢမ်ၼႄႇ။ မႄႈဢွၵ်ႇလူး ႁၼ်ၸိုဝ်ႈၽွင်ႈ ၶႂ်ႈထၢမ်ယင်း ႁၼ်သင် ႁၼ်ၸဵပ်း မႄႈဢွၵ်ႇလူး။ ၸဵပ်း။ ပျေႃႇႁႃႉ ၸဵပ်းၼႆႉ သုၶ တုၵ်ႉၶ။ တုၵ်ႉၶ။ ၸွင်ႇမၼ်းဢုပ်ႉပိူင်ႇလႆႈ။ ပဵၼ်သင်။ ဢမ်ႇၸႂ်ႈၵဝ် ဢမ်ႇပဵၼ်ၵဝ်၊ တူဝ်ၵေႃႈဢမ်ႇၸႂ်ႈတူဝ်ၵဝ်၊ ၸႂ်ၵေႃႈဢမ်ႇၸႂ်ႈၸႂ်ၵဝ်၊ ၸဵပ်းၵေႃႈဢမ်ႇၸႂ်ႈၸဵပ်းၵဝ်။ ၼႆႉဝႃႈႁွင်ႉၶၼ်ႇထႃႇ။ ထမ်းမီးႁိုဝ်ႁၼ်၊ ထမ်းၸႂ်ႈႁိုဝ်ႁူႉ၊ ၵေႃႉလႂ်ႁၼ်ထမ်း ႁၼ်ၽြႃး၊ ၵေႃႉလႂ်ႁၼ်ထမ်း ႁၼ်တုၵ်ႉၶ၊ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း။ တုၵ်ႉၶၼၼ်ႉၵေႃႈပဵၼ်ဢၼတ်ႉတ၊ ဢၼတ်ႉတၼၼ်ႉၵေႃႈပဵၼ်တုၵ်ႉၶ။ ပေႃးႁၼ်ၸိူင်ႉၼႆၵေႃႈ ၽြႃးပဵၼ်ၸဝ်ႈၵႂႃႇတီႈလႂ်ၵေႃႈလႆႈၵႂႃႇ၊ ရဟၼ်းတႃႇၶဝ်ၵႂႃႇတၢင်းလႂ်ၵေႃႈတေလႆႈၵႂႃႇ၊ ဢရိယႃႇၶဝ်ၵႂႃႇတၢင်းလႂ်ၵေႃႈတေလႆႈၵႂႃႇ။ ၼႂ်းၵၢင်ၵႄႈ ႁွင်ႉဝႃႈ ၼႂ်းၵၢင်ၵႄႈ တုၵ်ႉၶဝေႇတၼႃႇလႄႈ တၼ်ႇႁႃႇ ပဵၼ်ႁဝ်းမႃးႁဵတ်းမိူဝ်ႈလဵဝ်။ ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ်ၼၼ်ႉ ၼင်ႇႁိုဝ်လႄႈ မၼ်းတေဢမ်ႇတၼ်းပဵၼ်ၽဝမႂ်ႇ။ တၼ်ႇႁႃႇၼႆႉ မၼ်းပဵၼ်ဢၵျွင်းမႂ်ႇမႂ်ႇ။ ပေႃးၸွမ်းတၼ်ႇႁႃႇၵေႃႈ ပဵၼ်ဢုပႃႇတၢၼ်ႇ ၸႂ်ၸပ်းၸွႆး ၵေႃႈပဵၼ်ၽဝမႂ်ႇ။ ၵူၺ်းၵႃႈ ႁဝ်းသမ်ႉမႃးႁဵတ်းၼႂ်းဝေႇတၼႃႇသၢမ်ပိူင်ၼၼ်ႉ တုၵ်ႉၶ သုၶ ဢုပဵၵ်ႉၶႃႇၼႆႉ တေလႆႈပိုင်ႈဢိင်တုၵ်ႉၶဝေႇတၼႃႇ တေႃႇတိုၵ်းသႂ်ႇ ၼင်ႇႁိုဝ်လႄႈ မၼ်းတေဢမ်ႇတၼ်းပဵၼ် တၼ်ႇႁႃႇ တၼ်ႇႁႃႇ ၵႂၢမ်းယၢၵ်ႇၼၼ်ႉၼႃႇ။ ၵႂၢမ်းယၢၵ်ႇၼႆႉ ပဵၼ်သမုတယ လေႃးၽ ၶႂ်ႈၶႂ်ႈပဵၼ် ဢမ်ႇမီး ဢမ်ႇယဝ်ႉ ဢမ်ႇသုတ်း ဢမ်ႇသဵင်ႈ ဢမ်ႇလွတ်ႈ ၼႆႉ ၼႂ်းၵၢင်ၵႄႈၼႆႉ ပေႃးတတ်းတူဝ်ၼႆႉပႅတ်ႈယဝ်ႉၵေႃႈ ၵွႆၶီႈဢႃႉ မၼ်းဢမ်ႇမီးတၼ်ႇႁႃႇ ၵႂၢမ်းယၢၵ်ႇ ဢမ်ႇမီးထႅင်ႈယဝ်ႉ။ ပေႃးဢမ်ႇမီးယဝ်ႉၵေႃႈ သိူဝ်းသႃႇၸႂ်ယဝ်ႉဢႃႉ တၢင်းတႂ်ႈၼႆႉ ပိတ်းပႅတ်ႈယဝ်ႉဢႃႉ ဢမ်ႇၵႂႃႇၶိုၼ်းယဝ်ႉ။ မႄႈဢွၵ်ႇၼူၼ်း ၼူၼ်းပဵၼ်ႁိုဝ်လႃႇ၊ မႄႈဢွၵ်ႇ ၸိုဝ်ႈၶဝ် မႄႈဢွၵ်ႇၼူၼ်းၼေႃႈ၊ ၼၢင်းၼူၼ်းၼႆႉ ၼၢင်းယၢင်ႇၼႃႇ ၼၢင်းၼုမ်ႇၼေႃႈ၊ ပဵၼ်ႁိုဝ်လႃႇ၊ ႁႃး ႁၼ်ၸဵပ်း ႁၼ်ၸင်ႇၵွႆးၵွႆး။ ပဵၼ်သင်၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ ပဵၼ်သင်၊ ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇ ပဵၼ်ထၢတ်ႈလူမ်း ပဵၼ်ရုပ်ႈထၢတ်ႈ။ ဢၼ်မၼ်းတုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈ တီႈၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇ တုၵ်ႉၶၶၢၼ်ၸႂ် လိူဝ်ႁႅင်းၼၼ်ႉၼႃႇ ဢၼ်ၼၼ်ႉပဵၼ်တုၵ်ႉၶ။ ယွမ်းႁပ်ႉတီႈဢၼ်တီႈတုၵ်ႉၶတူဝ်ၼၼ်ႉၼႃႇ တတ်းပဵၼ်ဢၼတ်ႉတၵမ်းလဵဝ်။ ဢၼ်တီႈႁၼ်သၽေႃး ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ မၼ်းပဵၼ်ဢၼိၸ်ႉၸသၽေႃး၊ မၼ်းပဵၼ်ယဝ်ႉလု ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ တိၵ်းတိၵ်းဢႃႉ။ ဢၼ်ၼၼ်ႉၼႃႇ မၼ်းပဵၼ်ႁဵတ်ႇႁၢၵ်ႈငဝ်ႈ ဢၵျွင်းတီႈႁဵတ်းႁႂ်ႈပဵၼ်သမုတယ ၸင်ႇလႆႈဝႃႈပဵၼ်တုၵ်ႉၶ။ ယဝ်ႉၵေႃႈ ယွမ်းႁပ်ႉဝႃႈ ဢေႃႈ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတ။ ႁႂ်ႈၸႂ်မၼ်းပေႃးတေၶၢတ်ႇၸိူင်ႉၼႆ ယႃႇပေၵူဝ်။ ပေႃးႁၼ်ၸဵပ်း ႁၼ်တုၵ်ႉၶၼႆႉ ဢမ်ႇယွင်ႇဢဝ်။ ပေႃးၵႂႃႇႁၼ်ၽီ ႁၼ်သၢင် ႁၼ်ၼၵႃး ႁၼ်ယူႇၼႆႉ ယွင်ႇယူႇၼေႃႈ။ တြႃးပေႃးၸႅတ်ႈၼႆႉ မၼ်းယွင်ႇ၊ ပေႃးဢမ်ႇၸႅတ်ႈၼႆႉ ယွင်ႇတႄႉ။ ပေႃးႁဵတ်းသင်လႄႈယွင်ႇဢႃႈ၊ မၼ်းၵေႃႈၸွမ်းၼိမိတ်ႈဢႃႈ၊ ၼင်ႈလပ်းတႃယူႇ မႃးယူႇ။ ဢေႇႁိ ဝသိၵေႃး ၼႆႉ ၼႂ်းပႃႇလိ တီႈမႂ်းၼင်ႈလပ်းတႃႁႃၵဝ်ၼႆႉ ၵဝ်မႃးႁႃမႂ်းယဝ်ႉ တူၺ်းၵဝ်လႄႈၼႆ။ ႁဝ်းသမ်ႉတူၺ်းၼၼ်ႉၼႃႇ၊ မၼ်းၶႂ်ႈပဵၼ်သင်ၵေႃႈ ပွႆႇမၼ်းပဵၼ်ၼႃႇ ၼွၼ်းလပ်းတႃၼၼ်ႉၼႃႇ။ ၵေႃႈၼႆ မၢင်ပွၵ်ႈ မၼ်းၵေႃႈၸွမ်းမႃးယူႇၼၼ်ႉၼႃႇ ၼိမိတ်ႈၼၼ်ႉၼႃႇ ၵႂႃႇဝူၼ်ႉတႂ်ႈဝူၼ်ႉၼိူဝ် ဝူၼ်ႉတႂ်ႈဝူၼ်ႉၼိူဝ် ၵမ်းၵႂႃႇႁၼ်ၶုၼ်ၽီ ၵမ်းၵႂႃႇႁၼ်ၶုၼ်သၢင်ဢႃႈ။ မိူဝ်ႈၵႂႃႇႁၼ်ဢၼ်ၼၼ်ႉတႄႉၵေႃႈ ပျေႃႇ မီးတႄႉဝႃႈမီးယူႇ။ ၵေႃႈၼႆ ယူႇယူႇၵႂႃႇႁၼ်ပဵၵ်ႉတႃၼႆႉ မေႃယွင်ႇဢႃႈ။ တူဝ်ပဵၼ်ၵူၼ်း ႁူဝ်ပဵၼ်ၵႂၢႆး ႁူဝ်ပဵၼ်ဝူဝ်း ႁူဝ်ပဵၼ်ၵႆႇ မီးတႄႉ။ ယူႇယူႇပဵၼ်ယၵ်ႉ ဝႃႈပဵၼ်ယၵ်ႉၼႆႉ ယႂ်ႇတႄႉ မွၵ်ႈၼႆႉ ယႂ်ႇတႄႉ ဢမ်ႇပေႃးယႂ်ႇ တူဝ်သဵၼ်ႈၶူၼ်ၼႆႉ ၶႃႈၼႆႉ မီးတႄႉ လီၵူဝ်ၼႃႇ။ ဢၼ်ၼၼ်ႉ မၼ်းၵေႃႈၸွမ်းမႃးယူႇ။ ၵူၺ်းၵႃႈ ပေႃးတူၺ်းတုၵ်ႉၶ ဢမ်ႇမီး မဵဝ်းၼႆႉ ဢမ်ႇႁၼ်။ ၽီၶဝ်ၵေႃႈ ထၢင်ႇယႂ်ႇ ဢူဝ်ႈ မၼ်းႁၼ်ၵႃႈတုၵ်ႉၶၵူၺ်း ႁဝ်းယႃႇပေၵႂႃႇယွၵ်ႇမၼ်းၼေႃႈ။ ႁဝ်းယွၵ်ႇ ယွၵ်ႇၵေႃႈ မၼ်းၵူဝ် မၼ်းၸမ်ဢဝ်ဢၼ်ၼႆႉၼႆႉ ၽီၶဝ်ၵေႃႈ ယင်းဝူၼ်ႉၸိူင်ႉၼၼ်ၼႃႇ။ ၽီ ဢၼ်ပဵၵ်ႉတႃႇၶဝ်ၸိူင်ႉၼႆ တီႈၶဝ်ၸွမ်းႁဝ်းၼႃႇ မၢင်ၵေႃႉၶဝ်မႃးယူႇတၢင်းလင် ၶဝ်ၵႆႉယွၵ်ႇႁဝ်း။ ပေႃးႁဝ်းႁၼ်တုၵ်ႉၶၼႆႉ ဢူဝ်ႈ ယႃႇပေၵႂႃႇၵဝ်းလူး ႁဝ်းၵႂႃႇယွၵ်ႇၶဝ် ဢမ်ႇမီးတီႈပဵင်းၼႆႉ ၶဝ်သမ်ႉထၢင်ႇယႂ်ႇႁဝ်းၼင်ႇၵဝ်ႇ။ ၽႂ်ၶႂ်ႈထၢမ်ၼႆႉ လုၵ်ႈလုၵ်ႈၶဝ်တင်းပုၼ်ႉၼေႃႈ ပဵၼ်ႁိုဝ်လႃႇ ၼႃႇ ပဵၼ်ႁိုဝ်ၽွင်ႈ ၼႆႉ ပေႃးၼင်ႈတြႃးၼႆႉ ယႃႇပေႁဵတ်းမိူၼ်ၶီႇသဵင်ႇၵႄႇ လူဝ်ႇၽိုၵ်းၵႃးၽွင်ႈဢႃႈ လူဝ်ႇႁေႃႈၵႃးၼိမ်ၼိမ် တႃတူၺ်းၵႂႃႇတၢင်းၼႃႈတိၵ်းတိၵ်း။ ပေႃးၶီႇသဵင်ႇၵႄႇ ၶႂ်ႈပဵၼ်လဵၵ်းသိင်ႇၼၼ်ႉၼႃႇ လိၼ်သၢႆႉလိၼ်ၶႂႃ ပေႃးပဵၼ်ၸိူင်ႉၼႆ ပၵ်းၽိတ်းဢမ်ႇလႆႈ ၼိမ်ၼႆ ႁဵတ်းမိူၼ်ၼင်ႇၵူၼ်းႁေႃႈၵႃး။ ၸဵပ်းၼႆႉ မၼ်းမိူၼ်ၼမ်ႉမၼ်းၼႃႇ ပေႃးဢမ်ႇမီးၼမ်ႉမၼ်းၵေႃႈ ဢမ်ႇၵႂႃႇလႆႈ။ တူဝ်ႁဝ်းၼၼ်ႉၵေႃႈ မိူၼ်သဵင်ႇၵႄႇ မိူၼ်ၵႃးၼႆႉ တေလႆႈဝႆႉၸႂ်ၸိူင်ႉၼၼ်ၼႃႇ။ ႁဝ်းတေလႆႈဝႆႉမိူၼ်ၼင်ႇၵူၼ်းၶပ်းလူတ်ႉဢႃႈ ဝႆႉမိူၼ်ၵူၼ်းၶပ်းလူတ်ႉဢႃႈ။ ၽိုၵ်းၵႂႃႇလွႆးလွႆးၼေႃႈ။ ယႃႇပေဝႃႈ ဢမ်ႇပႆႇထဝ်ႈတိူဝ်ႉ ဢမ်ႇပႆႇၵႄႇတိူဝ်ႉ ၵွႆးဢဝ်လွႆးလွႆးၵႂႃႇ တြႃးတႄႉ ၽူဝ်ၵေႃႈဢမ်ႇပႆႇမီး လုၵ်ႈဢမ်ႇပႆႇမီးတိူဝ်ႉလူး လူဝ်ႇလႆႈၸီႉၸိမ်ႇမိူင်းၵူၼ်းၼႆၵၼ်ၵႃႈၼႆ ယႃႇပေဝႃႈ။ ၼၢင်းဝိသႃႇၶႃႇၼႆႉ ပဵၼ်သေႃးတႃႇပၼ်ႇ တင်ႈတႄႇဢႃႇယု 7 ၶူပ်ႇ မီးလုၵ်ႈယူႇ 20 ၵေႃႉ မီးလၢၼ်ယူႇ ၵေႃႈၼၼ်ႉ 200 မီးလႅၼ်ယူႇ 2000 တိုၵ်ႉမူၼ်ႈ တိုၵ်ႉပျေႃႇ တိုၵ်ႉၸူမ်းၸူမ်းသိူဝ်းသိူဝ်း မိူၼ်ပုထုၸူၼ်ႁဝ်းယူႇ ပျေႃႇၼႃႇ ၼၢင်းဝိသႃႇၶႃႇ။ မၼ်းၸႂ်ႈဝႃႈ ပေႃးဢမ်ႇပဵၼ်မုၼ်ၸဝ်ႈၵွႆး ဢမ်ႇလႆႈတြႃး ဢမ်ႇၸႂ်ႈ၊ ႁဝ်းၵေႃႈႁဵတ်းလႆႈ။ ၵူၺ်းၵႃႈ ပေႃးႁဝ်းၼုမ်ႇ ႁဝ်းဢမ်ႇမီးဢယုင်ႇၼမ်၊ ၵူၼ်းဢၼ်တီႈဢႃႇယုဢသၢၵ်ႈၼမ်ၼႆႉ ဢယုင်ႇမၼ်းၼမ် ၵမ်းလုၵ်ႈဝႃႈ ၵမ်းလၢၼ်ဝႃႈ ၵမ်းႁႆႈဝႃႈ ၵမ်းသူၼ်ဝႃႈ ၵမ်းငိုၼ်းဝႃႈ ၵမ်းၶမ်းဝႃႈ ဢူဝ်ႈ မၼ်းတဵမ်ပိၵ်ႉၵႂႃႇမူတ်းဢႃႈ။ ၵူၺ်းၵႃႈ ပေႃးႁဝ်းဢမ်ႇပႆႇမီးယၢင်ႇတိူဝ်ႉၼႆႉ ႁဝ်းဢမ်ႇပေႃးမႆႈၸႂ် ၽူဝ်ၵဝ်ၵေႃႈဢမ်ႇမီး လုၵ်ႈၵဝ်ၵေႃႈဢမ်ႇမီး ၶႂ်ႈပဵၼ်သင်ၵေႃႈပဵၼ် တူဝ်ၵဝ်ႁင်းၵူၺ်းၵႃႈၼႆႉ ဢၼ်ၼႆႉမၼ်းထိုင်ဝႆးၼႃႇ။ ဢၼ်တီႈမၼ်းမီးၼမ်ၼႆႉ မၼ်းၼၢၼ်းထိုင် မၼ်းၼၢၼ်းထိုင်။ ဢၼ်ၼႆႉ ႁဝ်းတေလႆႈယူႇ ပေႃးႁဝ်းႁတ်းၵေႃႈ ႁဝ်းယႃႇပေလိုမ်း ႁဝ်းယႃႇပေလူင် ယႃႇပေလိုမ်းၵႃႈ။ မၼ်းယွၼ်းဢဝ်ဢမ်ႇလႆႈ ၶေႃဢဝ်ဢမ်ႇလႆႈ သူးတွင်းဢဝ်ဢမ်ႇလႆႈ ယွၼ်းၼမ်ၼမ် လၢတ်ႈၼမ်ၼမ် ဢဝ်ဢိတ်းဢိတ်း ဢဝ်ၼမ်ၼမ် ႁဵတ်းဢိတ်းဢိတ်း သမ်ႉမႃးပၼ်ၼမ်ၼမ် မၼ်းဢမ်ႇလႆႈဢဝ်။ တေလႆႈႁဵတ်းၼမ်ၼမ် ၵၢၼ်တႃႇတေဢွၵ်ႇပူၼ်ႉတုၵ်ႉၶၼႃႇ။ ပေႃးႁဵတ်းၼမ်ၼမ်ၵေႃႈ မၼ်းပဵၼ်ၼမ်ႉတွၼ်းၽွၼ်းလီ ႁဝ်းဢမ်ႇၵူဝ်တၢင်းတုၵ်ႉၶၶၢၼ်ၸႂ်။ ႁဝ်းတေႁတ်းႁၢၼ်ၼႃႇ။ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇလူး ႁဝ်းတေလႆႈႁူႉၸၵ်းပုတ်ႉထသႃႇသၼႃႇ ပဵၼ်ႁိုဝ်။ မၼ်းဢမ်ႇၸႂ်ႈဝႃႈ ၽြႃးသူယႂ်ႇသူလူင် မၼ်းဢမ်ႇၸႂ်ႈဝႃႈ ဝုၼ်ၸဝ်ႈဝုၼ်ၸၢင်း မီးပဵၼ်ပၢၵ်ႇပဵၼ်ႁဵင်ပဵၼ်မိုၼ်ႇၵေႃႈ ပဵၼ်ပုတ်ႉထ ဢမ်ႇၸႂ်ႈ။ ပုတ်ႉထၼၼ်ႉ ၵေႃႉလႂ်ႁူႉ ၵေႃႉလႂ်ႁၼ်ၵေႃႈ ပဵၼ်ပုတ်ႉထ။ ထမ်းမီးႁၼ် ထမ်းမီးႁၼ်ပဵၼ်သင်လႃႇ။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇ မီးႁႃႉ ဢမ်ႇမီး။ တူဝ်ၸႂ်ၸဵပ်း မီးႁႃႉ ဢမ်ႇမီး။ ဢၼ်ၼၼ်ႉၼႃႇ ပေႃးဝႃႈမီး ပေႃးႁၼ်ၼႆၵေႃႈ ထမ်းမီးႁၼ်ဝႃႈ။ ထမ်းၸႂ်ႁူႉ တုၵ်ႉၶတီႈမၼ်းၵိူတ်ႇၶိုၼ်ႈမႃး တီႈတူဝ်တီႈၸႂ်တီႈၸဵပ်းၼႆႉ ပဵၼ်တုၵ်ႉၶမၢၼ်ႇမၢၼ်ႇ။ ႁူႉဝႃႈတုၵ်ႉၶၼၼ်ႉ ဢမ်ႇဝႃႈလႂ် ပဵၼ်ဢၼတ်ႉတ။ ထမ်းၸႂ်ၵေႃႈႁူႉဝႃႈ။ ပေႃးႁဝ်းမီးဢၼ်ၼႆႉၵေႃႈ ပဵၼ်ပုတ်ႉထ။ ပေႃးဢမ်ႇမီးဢၼ်ၼႆႉၵေႃႈ ၵႂႃႇဝႆႈၽြႃးသူလူင်သူယႂ်ႇၵေႃႈ ဢမ်ႇပႆႇပဵၼ်ပုတ်ႉထတိူဝ်ႉ။ ပုတ်ႉထၼႂ်းလိၵ်ႈၼႂ်းလၢႆး ပုတ်ႉထၼႂ်းၽိင်ႈထုင်း ပုတ်ႉထၼႂ်းလိၵ်ႈၼႂ်းလၢႆးၵေႃႈ ဢမ်ႇၸႂ်ႈ။ ပုတ်ႉထၼႆႉ မၼ်းတေလႆႈမီးၼႂ်းၸႂ်။ ပေႃးႁၼ်ႁူႉယဝ်ႉၵေႃႈ ယူႇတီႈလႂ်ၵေႃႈ ပဵၼ်ပုတ်ႉထမူတ်းဢႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ယူႇတီႈလႂ်ၵေႃႈ ဢမ်ႇပႆႇၸႂ်ႈတိူဝ်ႉ။ ၶႂ်ႈႁွႆႈၽြႃးၶမ်းသူယႂ်ႇသူလူင်ၵေႃႈ ဢမ်ႇပႆႇပဵၼ်ပုတ်ႉထတိူဝ်ႉ။ ပုတ်ႉထမၼ်းဢမ်ႇဝႃႈၸိူင်ႉၼၼ်။ ၵႂႃႇမိူင်းထိုင်မိူင်းဢိၼ်းတီးယႃးၵေႃႈ ဢမ်ႇပႆႇပဵၼ်ပုတ်ႉထတိူဝ်ႉ။ ႁႂ်ႈႁဝ်းႁူႉပွင်ႇဝႆႉ ဝၼ်းမိူဝ်ႈၼႆႉၼႆ ၸိူင်ႉႁိုဝ်ၼႆ ပိူၼ်ႈၵမ်ႈၼမ်ၼမ်ၼႆႉ ပိူၼ်ႈတေဝႃႈ ၵမ်ႈၼမ်ၼႃႇ ၵူၼ်းၼႆႉ ၵႂႃႇၶဝ်ႈတြႃးပွၵ်ႈမႃးၼႆႉ ယွင်ႇပၢႆးၼမ်ဢႃႈ။ ပေႃးဢမ်ႇၺႃးၸတိ မၼ်းၵေႃႈယွင်ႇတႄႉယူႇ။ ဢမ်ႇၶတ်းမႃးၵေႃႈ ၵမ်ႈၼမ် ပေႃးပဵၼ်သမထၼႆႉ ယွင်ႇတႄႉ၊ ပေႃးပဵၼ်ဝိပသ်သၼႃႇ ဢမ်ႇယွင်ႇ။ ဝိပသ်သၼႃႇၼႆႉ ၶိုဝ်းတူၺ်းတုၵ်ႉၶတိၵ်းတိၵ်းၵူၺ်း။ ပေႃးမၼ်းတူၺ်းတုၵ်ႉၶ ပွင်ႇဝႃႈယွင်ႇယူႇ၊ ၵူၺ်းၵႃႈ ပေႃးတူၺ်းတုၵ်ႉၶ ဢမ်ႇယွင်ႇ။ ၵူၺ်းၵႃႈ သမထၼႆႉ မၼ်းပဵၼ် မၼ်းမီးယူႇ 40 ငဝ်ႈမၼ်းတႄႉတႄႉ ဢႃႇၼႃႇပႃႇၼသတိ ဢမ်ႇၸႂ်ႈၵေႃႈ ဝူၼ်ႉပုတ်ႉထူဝ်း ဢရႁင်ႇ ၸိူဝ်းၼႆႉ ၵသႅင်ႇ ၸိူဝ်းၼႆႉ ပေႃးယူႇယူႇ မၼ်းၵိူတ်ႇၼိမိတ်ႈ ႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈ ဢၼ်ၼႆႉႁွင်ႉဝႃႈ သမထ။ ဝိပသ်သၼႃႇၼႆႉ ႁဵတ်းငၢႆႈ လႆႈငၢႆႈ ပဵၼ်ငၢႆႈ လႆႈဢမ်ႇလႆႈၶၢႆႉ တႃႇတေပွင်ႇၸႂ်ၼႆႉယၢပ်ႇ။ ႁဵတ်းသင်လႄႈ မၼ်းယၢပ်ႇ မၼ်းဢမ်ႇမီးၵူၼ်းပွၵ်ႇ။ ႁဵတ်းငၢႆႈ မၼ်းဢမ်ႇယၢပ်ႇသင်ဢႃႈ။ ဢဝ်တူဝ်ႁဝ်းႁဵတ်းၵမ်းလဵဝ်လူး ၼင်ႈလပ်းတႃၵေႃႈ တူၺ်းၵၼ်ၼႃႇ တူၺ်းတုၵ်ႉၶၵေႃႈ ႁဵတ်းငၢႆႈ လႆႈငၢႆႈ။ ပေႃးယွမ်းႁပ်ႉတုၵ်ႉၶတိၵ်းတိၵ်းၵေႃႈ ယူႇယူႇၵေႃႈ ဢဝ်ဢတ်ႉတ ဢဝ်ပႆႁွင်ႉဝႃႈ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ ၵႂႃႇတေႃးတိုၵ်းသႂ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တုၵ်ႉၶလပ်းၵႂႃႇၵေႃႈ လႆႈငၢႆႈဢေႃႈ။ ပဵၼ်ငၢႆႈ လႆႈဢမ်ႇလႆႈၶၢႆႉ။ ပေႃးပဵၼ်ဢရိယႃႇၵေႃႈ ဢမ်ႇလႆႈၶၢႆႉဢႃႈ။ ၵူၺ်းၵႃႈ သမထၼႆႉ ႁဵတ်းယၢပ်ႇ လႆႈယၢပ်ႇ ပဵၼ်ယၢပ်ႇ လႆႈယဝ်ႉ သမ်ႉလႆႈၶၢႆႉငၢႆႈ။ ႁဵတ်းၵေႃႈႁဵတ်းယၢပ်ႇ လႆႈၵေႃႈလႆႈယၢပ်ႇ ပဵၼ်ၵေႃႈပဵၼ်ယၢပ်ႇ လႆႈသမ်ႉမႃးလႆႈၶၢႆႉၼႆႉ ပွင်ႇဝႃႈမၼ်းလႆႈဢဝ် ဢမ်ႇလူဝ်ႇႁဵတ်းဢဝ် ၸႂ်ႈတီႈဝႃႈမၼ်း။ ဢၼ်ၼႆႉၶိုဝ်းႁဝ်းယႅၵ်ႈလႆႈ ဢၼ်လႂ်ပဵၼ်ဝိပသ်သၼႃႇ ဢၼ်လႂ်ပဵၼ်သမထ။ ဝိပသ်သၼႃႇပဵၼ်တုၵ်ႉၶ တူၺ်းတုၵ်ႉၶ။ ဢၼ်ၼၼ်ႉ တုၵ်ႉၶၼၼ်ႉ မၼ်းပဵၼ်လူႉ မၼ်းပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ တုၵ်ႉၶၼၼ်ႉ မၼ်းဢုပ်ႉပိူင်ႇလႆႈ ပဵၼ်ဢၼတ်ႉတသၽေႃး မီးသၢမ်တူဝ်။ ၽႃႇဢၼိၸ်ႉၸသၽေႃး ၶိုၼ်ႈမႃးတီႈႁပ်ႉတုၵ်ႉၶ ယွမ်းႁပ်ႉတုၵ်ႉၶ တတ်းပဵၼ်ဢၼတ်ႉတၵမ်းလဵဝ်။ ဢၼ်ၼႆႉပဵၼ်ဝိပသ်သၼႃႇ။ ဢၼ်ၼႆႉမၼ်းယွင်ႈဢႃႈ။ ၵမ်းၼႆႉ သၢၵ်ႈသေႇမၼ်းပဵၼ်ၸိူင်ႉႁိုဝ်လႃႇ ႁဵတ်းသင်လႄႈ တြႃးဝိပသ်သၼႃႇ တြႃးဢၼတ်ႉတဝိပသ်သၼႃႇၼႆႉ ဢမ်ႇယွင်ႈ။ သၢၵ်ႈသေႇမၼ်းမီးၸိူင်ႉႁိုဝ်လႃႇ မိူဝ်ႈပၢၼ်ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉယူႇ ၼႂ်းသူၼ် ယၢင်ႇၼၼ် တီႈမိူင်းၶုၼ်ႁေႃၶမ်း ပိမ်ႇပိသႃႇရ သူၼ်ဝေႇလုဝၼ်ႇၼႆႉၼေႃႈ တိုၵ်ႉႁေႃးတြႃးယူႇ မိူဝ်ႈၶိင်ႇၼၼ်ႉၵႃႈ။ ၵွၼ်ႇမိူဝ်ႈၼၼ်ႉၼၼ်ႉတႄႉၵေႃႈ မၼ်းတေမီးယူႇ ၸိုဝ်ႈဝႃႈ ၼၢင်းပတႃႇၸႃႇရီႇၼေႃႈ ႁဝ်းတေလႆႈထွမ်ႇလႆႈယိၼ်းယူႇ။ ၼၢင်းပတႃႇၸႃႇရီႇၼႆႉ ႁၢင်ႈလီၼႃႇ ငိုၼ်းၶမ်းၵေႃႈမီးၼမ်ၼႃႇ။ ၵေႃႈၼႆ ၵႃႈပၢၼ်မိူဝ်ႈၵူႈပွၵ်ႈပွၵ်ႈၼႆႉ ပိူၼ်ႈပႅင်ႇၵူၼ်းပဵၼ်သၢမ်ၸၼ်ႉၼႃႇ၊ ၵူၼ်းသထေးၵေႃႈ သထေးတႄႉတႄႉ၊ ၵူၼ်းၵၢင်ၵၢင်ၵေႃႈၵၢင်ၵၢင်၊ ၵူၼ်းတုၵ်ႉၶၵေႃႈတုၵ်ႉၶတႄႉတႄႉ။ ၵူၺ်းၵႃႈ ပေႃႈမႄႈၶဝ်သမ်ႉ ၵပ်းသိုပ်ႇၵၼ် သမ်ႉပဵၼ်သထေးမိူၼ်ၵၼ်ၼၼ်ႉၼႃႇ။ မိူၼ်ၼင်ႇၼွင်ႁိူၼ်းမႃးႁူမ်ႈယူႇၼွင်လဵဝ်ၵၼ် ၼင်ႇၼၼ် တီႈယႂ်ႇၼၼ်ႉၼႃႇ။ ၵႃႈပၢၼ်မိူဝ်ႈလဵဝ်ၵေႃႈ ယင်းတေမီးယူႇ။ ၵူၺ်းၵႃႈ မိူင်းၵလႃးၼႆႉ တိုၼ်းလဵတ်ႈၶၢတ်ႇ တိုၼ်းသိုဝ်ႈသႅတ်ႉၵမ်းလဵဝ်ဢႃႈ။ ၵူၼ်းမီးၵေႃႈ ဢဝ်ၵူၼ်းမီးၶိုၼ်း၊ ၵူၼ်းၵၢင်ၵၢင်ၵေႃႈ ဢဝ်ၵူၼ်းၵၢင်ၵၢင်ၶိုၼ်း၊ ၵူၼ်းၽၢၼ်ၵေႃႈ ဢဝ်ၵူၼ်းၽၢၼ်ၶိုၼ်း။ မီးထိုင်မိူဝ်ႈလဵဝ် မိူင်းၵလႃးၼႃႇ။ ၵေႃႈၼႆ ပေႃႈမၼ်းသမ်ႉ ၸႃႉပၼ်တႆးၵေႃႉၵၼ်ၼၼ်ႉၼႃႇ ၶိုဝ်းၵႂႃႇဢဝ် ထိုင်ၶိင်ႇထိုင်ၶၢဝ်းဢႃႈ ထုၵ်ႇလီဢဝ်ၽူဝ်ဢဝ်သင် မၼ်းၵေႃႈဢမ်ႇၶႂ်ႈလႆႈ ၵူၺ်းၵႃႈ ဢမ်ႇလိူဝ်ပေႃႈမႄႈလႆႈ။ ပေႃႈမႄႈၵေႃႈဝႃႈ ၵႃႈတေလႆႈဢဝ်ၵၼ် တေလႆႈသိုပ်ႇၵၼ် မႃႉလႄႈမႃႉ ဝူဝ်းလႄႈဝူဝ်း ၶိူဝ်းလႂ်ဢဝ်ၶိူဝ်းၼၼ်ႉ ၸင်ႇလႆႈၵပ်းသိုပ်ႇၵၼ်ၼႆၵေႃႈ ၵႃႈၼႆႉ ဢၼ်ယူႇလၢႆလႄႈ မၢၵ်ႇတႃႁဝ်းၼႆႉ ပေႃးမၼ်းမေႃတူၺ်းၵေႃႈ မၼ်းၵေႃႈတုၵ်ႉၶယွၼ်ႉမၼ်းၼၼ်ႉၼႃႇ။ ႁၢင်ႈလီႁၢင်ႈၸႃႉ ဢမ်ႇလီဝႃႈၼၼ်ႉၼႃႇ၊ ပေႃးဝႃႈၵေႃႈ ပဵၼ်တၼ်ႇႁႃႇတၼ်ႇႁႃႇၼၼ်ႉၼႃႇ။ ၵႃႈၼႆႉ ဢၼ်တီႈမၼ်းၸႃႉပၼ်ၼႆႉ သမ်ႉၵူၼ်းၸၢႆးၵေႃႉၼၼ်ႉ သမ်ႉႁၢင်ႈၸႃႉၼႃႇဝႃႈ။ မီးတႄႉမီးငိုၼ်းယူႇ၊ တႃၵေႃႈတေသွင်ႇသွင်ႇ လိူၵ်ႇလိူၵ်ႇဝႆႉ၊ ၶဵဝ်ႈၵေႃႈတေငွၵ်ႈဝႆႉ ႁႃၵေႃႈဢမ်ႇႁူႉလူး၊ မၼ်းတေႁၢင်ႈၸႃႉၵႃႈ။ ၵူၺ်းၵႃႈ ၼၢင်းပတႃႇၸႃႇရီႇ ႁၼ်ယဝ်ႉၼႆႉ မၼ်းဢမ်ႇၶႂ်ႈလႆႈ၊ ၶွင်မၼ်းႁၢင်ႈၸႃႉလူး၊ မီးငိုၼ်းသေတႃႉၵေႃႈ မၼ်းဢမ်ႇႁၢင်ႈလီၼႃႇ။ ၵႃႈၼႆႉ ၵမ်းလိုၼ်းသုတ်းမႃးၼႆႉ မၼ်းသမ်ႉၵႂႃႇၸိူၵ်ႈ ဢၼ်ၵူၼ်းၸႂ်ႉယူႇၼႂ်းႁိူၼ်းမၼ်း၊ ဢၢႆႈၼၼ်ႉသမ်ႉႁၢင်ႈလီ ၵူၺ်းၵႃႈ မၼ်းပဵၼ်ၵူၼ်းၽၢၼ်။ ၵႃႈၼႆႉ မၼ်းၸင်ႇလႆႈၵႂႃႇမွၵ်ႇဢၢႆႈၼၼ်ႉဝႃႈ မိူဝ်ႈၽုၵ်ႈၼႆႉ ပိူၼ်ႈတေမႃးဢဝ်ႁဝ်း ပိူၼ်ႈတေမႃးယွၼ်းႁဝ်းဝႃႈ ပေႃးသူႁၵ်ႉႁဝ်းတႄႉၼႆၵေႃႈ ၸူၼ်းႁဝ်းဢႃႈလႄႈ မိူဝ်းလေႃႇ ႁဝ်းပၢႆႈမိူဝ်းထိူၼ်ႇမိူဝ်းပႃႇ ႁဝ်းယႃႇပေယူႇဢႃႈ၊ ႁဝ်းဢမ်ႇႁၵ်ႉ ႁဝ်းဢမ်ႇၸိူၵ်ႈသေဢိတ်း ႁဝ်းဢမ်ႇၶႂ်ႈလႆႈသေဢိတ်း၊ ၵူၺ်းၵႃႈ ႁဝ်းလိူဝ်ပေႃႈလိူဝ်မႄႈ ႁဝ်းဢမ်ႇလႆႈ။ ပေႃးသူႁၵ်ႉႁဝ်းတႄႉၼႆၵေႃႈ ဢဝ်ႁဝ်းပၢႆႈႁႄႉ။ ၶဝ်ၵေႃႈဢုပ်ႇၵၼ်ဝႆႉၵေႃႈ ၵမ်းလိုၼ်းသုတ်းမႃး တွၼ်ႈၸဝ်ႉၶမ်ႈၶမ်ႈမႃးၼႆၵေႃႈ ၶဝ်ၵေႃႈလၵ်ႉၵၼ်ပၢႆႈ။ ပေႃးဝႃႈလၵ်ႉၵၼ်ပၢႆႈယဝ်ႉၼႆၵေႃႈ ၼၢင်းပတႃႇၸႃႇရီႇၼႆႉ မၼ်းယၢမ်ႈတုၵ်ႉၶၼႃႇ၊ ၶဝ်ႈထိူၼ်ႇၶဝ်ႈပႃႇ ၵႂႃႇယူႇမိူဝ်ႈမႂ်ႇမႂ်ႇတႄႉၵေႃႈ ၸူမ်းၸူမ်းသိူဝ်းသိူဝ်း မၼ်းပႆႇမီး ပႆႇတုၵ်ႉၶတႄႉတႄႉၵေႃႈ ၸူမ်းၸူမ်းသိူဝ်းသိူဝ်း ပျေႃႇပျေႃႇမူၼ်ႈမူၼ်ႈယူႇ။ ၵႃႈၼႆႉ ပေႃးယူႇယူႇ တွင်ႉယႂ်ႇတွင်ႉယႂ်ႇမႃးၵေႃႈ ၶုၵ်းၸႂ်လႆႈမႃး ဢူဝ်ႈ မႃးယူႇဝၢၼ်ႈၼွၵ်ႈဝၢၼ်ႈၼႃး ၸိူင်ႉၼႆ တုၵ်ႉၶၼႃႇ။ ပေႃးဝႃႈမၼ်းၵိူတ်ႇမႃး ႁိုဝ်ၵမ်း ပေႃးဢမ်ႇမီးသႃႇဝုၼ်ႇသႃႇသင် ႁဝ်းတေႁဵတ်းၸိူင်ႉလုၵ်ႈႁဝ်းၼႆႉ တေတၢႆပဵၼ်မႃးလၢႆၵႄႈ မၼ်းၸင်ႇတေ တိုၵ်းယွၼ်းၽူဝ်မၼ်းဝႃႈ ႁဝ်းပွၵ်ႈမိူဝ်းႁိူၼ်းၼႆလူး၊ ႁဝ်းမိူဝ်းၵိူတ်ႇတီႈမိူင်း မိူဝ်းၵိူတ်ႇတီႈပေႃႈတီႈမႄႈႁဝ်း မိူဝ်းၵိူတ်ႇၼႂ်းဝဵင်း။ မၼ်းပႆႇလႆႈတူၺ်းသူ ႁဝ်းၵေႃႈလၵ်ႉသူမႃးၼႆ ၵမ်းပေႃႈမႄႈ မၼ်း ၶဝ်တေႁႅမ် ၶဝ်တေၶႃႈႁဝ်း ႁဝ်းဢမ်ႇပႆႇမိူဝ်းတူၺ်း။ ပေႃးမိူဝ်ႈလႂ် လုၵ်ႈႁဝ်းယႂ်ႇမႃးဢိတ်းၼိုင်ႈ ႁဝ်းၵွႆႈမိူဝ်း။ ၵေႃႈယူႇယူႇၵေႃႈ ၼၢင်းပတႃႇၸႃႇရီႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ယိူၼ်ႉဢဝ် တေႃႇထိုင်ပေႃးၵိူတ်ႇလုၵ်ႈဢွၵ်ႇမႃးၼိုင်ႈၵေႃႉ။ ၵမ်းၼႆႉ ပေႃးယူႇယူႇယဝ်ႉၼႆ မၼ်းၵေႃႈတုၵ်ႉတုၵ်ႉယွၼ်းမိူဝ်း မၼ်းၵေႃႈဢမ်ႇယွမ်းမိူဝ်းသူင်ႇ။ ၵမ်းလိုၼ်းသုတ်းမႃး သမ်ႉၸပ်းတွင်ႉဝႆႉ ၸမ်တေၵိူတ်ႇၼင်ႇၵဝ်ႇဝႃႈ မၼ်းဢမ်ႇလႆႈ ပေႃးပဵၼ်ၸိူင်ႉၼႆ တေတုၵ်ႉၶ။ ၸိူင်ႉႁိုဝ်ၵေႃႈ ပွၵ်ႈၼိုင်ႈၵေႃႈပွၵ်ႈ သွင်ၵေႃႈပွၵ်ႈ သၢမ်ၵေႃႈပွၵ်ႈဢႃႈ ယူႇယူႇၵေႃႈ လၵ်ႉပွၵ်ႈမႃး ၵမ်းၼၼ်ႉ။ ၵမ်းၼႆႉ ၽူၼ်သမ်ႉတူၵ်းႁႅင်း မိူၼ်ၼင်ႇမိူဝ်ႈလဵဝ်ၼႆႉ ၽူၼ်ၵေႃႈတူၵ်း ၼမ်ႉၵေႃႈထူမ်ႈ။ ၵမ်းၼႆႉ ယူႇယူႇ ၵူၼ်းလိူတ်ႈမႂ်ႇ ၸမ်တေၵိူတ်ႇၼႆႉ မၼ်းၵတ်းၼႃႇ။ ၵမ်းၼႆႉ ယူႇယူႇ မၼ်းၶဝ်ႈထိူၼ်ႇၵႂႃႇ ၽူဝ်မၼ်းၵေႃႈ ၵႂႃႇႁႃ ႁဵတ်းၵၢၼ်ပွၵ်ႈမႃး ဢမ်ႇႁၼ်မေးမၼ်းယဝ်ႉၵေႃႈ မၼ်းဢမ်ႇၸႂ်ႈဝႃႈ မေးၵဝ်ၼႆႉ ပွၵ်ႈၵႂႃႇဝႃႈၼႆ မၼ်းၵႂႃႇလမ်းၶိုတ်းတီႈထိူၼ်ႇ။ ၵမ်းၼႆႉ မၼ်းၵေႃႈၵိူတ်ႇလုၵ်ႈဢႃႈ ၵႂႃႇၵိူတ်ႇလုၵ်ႈတီႈထိူၼ်ႇၼၼ်ႉၼႃႇ။ သူၵႂႃႇႁႃဝႂ်မႆႉဝႂ်သင်မႃးမုင်ႈပၼ်ႁဝ်းဢေႈ ယဝ်ႉၵေႃႈ ၵႂႃႇၽၼ်းမႆႉႁၢၼ်ၼမ်ႉဢေႈ မႃးပၼ်ႁဝ်းၵိၼ်ၽွင်ႈ မိူဝ်ႈလဵဝ်ႁဝ်းၵတ်းၼႃႇဝႃႈ ၽၼ်းမႆႉၽၼ်းသင်ဢေႈ မႃးသုမ်ၾႆးပၼ်ႁဝ်းတီႈဢွမ်ႇ။ ၼႆႉ ၵမ်းၼႆႉ ၽူဝ်မၼ်းၵေႃႈ ၵႂႃႇတတ်းမႆႉႁႅင်ႈဝႆႉတီႈၼိူဝ်ၸုမ်ပူၵ်ႇ ၼိူဝ်လွၼ်ပူၵ်ႇၼၼ်ႉ ၼိူဝ်လွၼ်ပူၵ်ႇၼၼ်ႉ သမ်ႉမီးငူးႁဝ်ႇ။ ၵမ်းၼႆႉ ပေႃးမၼ်းၵႂႃႇတတ်းတတ်းယဝ်ႉၵေႃႈ ငူးႁဝ်ႇၼႆႉ ဢွၵ်ႇမႃး မႃးသၵ်းပၼ်ၽူဝ်မၼ်းတၢႆပႅတ်ႈတီႈၼၼ်ႈ။ ပေႃးပဵၼ်ၸိူင်ႉၼၼ်ၸိုင် မၼ်းၵေႃႈမုင်ႈမုင်ႈမွင်းမွင်းၵေႃႈ မၼ်းမႃးၵမ်းၼႆႉ ပေႃးထိုင်မိူင်းလႅင်းမႃးယဝ်ႉၼႆ ၼၢင်းပတႃႇၸႃႇရီႇၵေႃႈ ဢုမ်ႈလုၵ်ႈမၼ်းၼႆႉ ၵႂႃႇတူၺ်း ဢူဝ်ႈ ၽူဝ်ၵေႃႈတၢႆယဝ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် သူၵေႃႈၵႂႃႇႁင်းသူဢေႈၼႆၵေႃႈ မၼ်းၵေႃႈၸင်ႇတေဢဝ်ၽိူဝ်မႆႉ ဢဝ်သင်ႁူမ်ႇဝႆႉၵေႃႈ ပွၵ်ႈၶိုၼ်း ပွၵ်ႈၶိုၼ်းတၢင်းလင်။ ၵမ်းၼႆႉ ပေႃးပွၵ်ႈၶိုၼ်းယဝ်ႉၼႆ သမ်ႉတေၶၢမ်ႈၼမ်ႉဝႃႈ ၵေႃႉၼိုင်ႈသမ်ႉ ပေႃးတေဢဝ်ၶၢမ်ႈတင်းသွင်ၵေႃႉ ဢမ်ႇလႆႈ ၵွပ်ႈဝႃႈ ၼမ်ႉၼႆႉ မၼ်းတိုၵ်ႉၼွင်းၼႃႇ မၼ်းတိုၵ်ႉလႆႁႅင်းယူႇ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်ၸိုင်ၼႆ ဢဝ်လုၵ်ႈၵေႃႉပီႈၼၼ်ႉ လုၵ်ႈၵေႃႉပီႈၼၼ်ႉ ဢဝ်ဝၢင်းဝႆႉၽင်ႇပုၼ်ႉ၊ ၵေႃႉၼွင်ႉသမ်ႉ ဢဝ်ဝႅၵ်ႇ ဢဝ်တၢင်ႇဝႆႉတီႈမိူဝ်းႁူဝ်ဝႃႇလႄႈ ယၢင်ႈမိူဝ်း။ ၵမ်းၼႆႉ ၼူၵ်ႉႁုင်ႉလူင်သမ်ႉ မႃးဝိၼ်ၼႆလႄႈ ဢဝ်လုၵ်ႈဢၼ်တီႈယူႇၶေႃးမၼ်း မိူဝ်းပႅတ်ႈ။ ပေႃးပဵၼ်ၸိူင်ႉၼၼ် မၼ်းႁွင်ႉ ဢဝ်လုၵ်ႈၵဝ်မႃး ဢဝ်လုၵ်ႈၵဝ်မႃးၼႆ။ ၵမ်းၼႆႉ ပီႈဢၢႆႈတၢင်းၽင်ႇၼႃႈသမ်ႉ ထၢင်ႇဝႃႈႁွင်ႉမၼ်းၼၼ်ႉၼႃႇ ယူႇယူႇၵေႃႈ သမ်ႉမႃးၸူးမၼ်းၼႆၵေႃႈ လႆပႅတ်ႈလႄႈ လႆၼမ်ႉတၢႆပႅတ်ႈ။ ထၢင်ႇၵွင်ႈၵေႃႈ ၼူၵ်ႉႁုင်ႉၵေႃႈ ဢဝ်ပႅတ်ႈ။ ၵမ်းၼႆႉ ဢမ်ႇမီးသင်ဢႃႈ ပွၵ်ႈမႃး ၶမ်ႈၶိုၼ်းဝၼ်းမိူဝ်ႈၼၼ်ႉ သမ်ႉၽူၼ်သမ်ႉႁႅင်း ၼမ်ႉသမ်ႉထူမ်ႈ ႁိူၼ်းၶဝ်ၼၼ်ႉၵေႃႈ ၽူၼ်ဢဝ်ၵႂႃႇ ၼမ်ႉဢဝ်ၵႂႃႇမူတ်းၼၼ်ႉၼႃႇ။ ၵမ်းၼႆႉ ယူႇယူႇ မၼ်းၶဝ်ႈမႃးၸမ်ဝၢၼ်ႈယဝ်ႉၼႆ ပိူၼ်ႈတိုၵ်ႉသုမ်ၾႆးသုမ်သင် တိုၵ်ႉၽဝ် တိုၵ်ႉၽဝ်ဢၼ် ပေႃႈၽဝ်ပီႈဢၢႆႈမၼ်း ယဝ်ႉၵေႃႈ ၽဝ်မႄႈမၼ်းယူႇ။ ၵမ်းၼႆႉ မၼ်းၸင်ႇတေမႃးထၢမ်ဝႃႈ သူၽဝ်ၽႂ် ပဵၼ်သင်ၼႆၼႆ။ ပူႇသထေးၵေႃႉၼႆႉ မႄႈသထေးၵေႃႉၼႆႉ ပီႈဢၢႆႈၵေႃႉၼႆႉ မိူဝ်ႈဝႃး ၼမ်ႉႁႅင်း ၽူၼ်ႁႅင်းၼႃႇလႄႈ ၽူၼ်ထူမ်ႈၼႆလႄႈ ၼမ်ႉႁႅင်းၼႃႇလႄႈ ႁိူၼ်းၶဝ်လူမ်ႇၼႆလႄႈ တၢႆသဵင်ႈသဵင်ႈယဝ်ႉၼႆ။ ဢဝ်မၼ်းႁူဝ်ၸႂ်ၽိုၵ်းၵီႈပႅတ်ႈ ပေႃးၵီႈၵေႃႈ ယွင်ႇယဝ်ႉၵမ်းၼႆႉ ယွင်ႇၸိူင်ႉႁိုဝ်လႃႇ။ လုၵ်ႈၵဝ် ၽူဝ်ၵဝ် ပေႃႈၵဝ် မႄႈၵဝ် ပီႈဢၢႆႈၵဝ် ႁိူၼ်းၵဝ် ငိုၼ်းၶမ်းၵဝ်ၼႆႉ ယွင်ႈၼႆလႄႈ လွၼ်ႈပူၺ်ၵႂႃႇသဵင်ႈသဵင်ႈဢႃႈ။ တူၵ်းၸႂ်ၽိုတ်ႉယဝ်ႉၵေႃႈ ၼိူဝ်ႉလိူတ်ႈလူမ်းသမ်ႉ တိုၵ်ႉမႆႈ တိုၵ်ႉၵိူတ်ႇလုၵ်ႈမႆႈၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ယၢင်ႈၶဝ်ႈၵႂႃႇၸူးတီႈ ဝတ်ႉဝေႇလုဝုၼ်ႇ ၽြႃးပဵၼ်ၸဝ်ႈ တိုၵ်ႉႁေႃးတြႃးယူႇ။ ပေႃးႁေႃးတြႃးၼႆၵေႃႈ ဢၼ်ၸဝ်ႈပုတ်ႉထပေႃးထိသတ်း ၶဝ်ပႆႁေႃးယၢင်ႇၵေႃႈ ၵူၼ်းဢၼ်တေမႃးထွမ်ႇတြႃးၼၼ်ႉၼႆ ၸင်ႇတေလိုပ်ႈၼၢင်းပႅတ်ႈ။ မိူဝ်ႈယႃႇပေမႃးတီႈၼႆႈ ၽြႃးပဵၼ်ၸဝ်ႈ တိုၵ်ႉႁေႃးတြႃးယူႇ ပႆ ပႆၵႆၵႆ ၵေႃႈလႄႈၵေႃႈလိုပ်ႈလိုပ်ႈဢႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ၸင်ႇတေမုင်ႈႁၼ်ဝႃႈ ဢေႃႈ ၼႆ ပွႆႇမၼ်း ယႃႇပေၵႂႃႇလိုပ်ႈမၼ်း။ ၸင်ႇတေႁွင်ႉလၢတ်ႈသၼ်ႇတီႈ ၼၢင်းပတႃႇၸႃႇလီႇဝႃႈ ၼၢင်းပတႃႇၸႃႇလီႇဢိူၺ်း ၼႆဝႃႈ ဢၼ်ဝႃႈ ပေႃႈၵဝ်ၼၼ်ႉၵေႃႈ မၼ်းဢမ်ႇမီး၊ မၼ်းဢမ်ႇၸႂ်ႈပေႃႈၵဝ်၊ ဢမ်ႇၸႂ်ႈမႄႈၵဝ်၊ ဢမ်ႇၸႂ်ႈၽူဝ်ၵဝ်၊ ဢမ်ႇၸႂ်ႈလုၵ်ႈၵဝ်၊ ဢမ်ႇၸႂ်ႈပီႈဢၢႆႈၵဝ်၊ ဢမ်ႇၸႂ်ႈဢုတ်ႉၸႃႇငိုၼ်းၶမ်းၶွင်ၵဝ်၊ မၼ်းဢမ်ႇမီးၶွင်ၵဝ်သေဢိတ်းၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ၼႃႇ။ ပေႃးတေဝႃႈတႄႉတႄႉ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတၼၼ်ႉၼႃႇ၊ မၼ်းဢမ်ႇၸႂ်ႈၶွင်ၵဝ်၊ မၼ်းပဵၼ်ဢၼတ်ႉတၵူၺ်း။ ဢၼ်လႂ်တီႈမၼ်းဝႃႈပဵၼ်ၶွင်ႁဝ်း မၼ်းဢမ်ႇမီး လုၵ်ႈဢိူၺ်း ၼၼ်ႉၼႃႇ။ မၼ်းၵေႃႈၸင်ႇတေဝႃႈ ဢေႃႈ ၼႂ်းလေႃးၵမိူဝ်ႈလဵဝ်ၼႆႉ ယင်းမီးၵူၼ်းႁွင်ႉၸိုဝ်ႈၵဝ်ဝႃႈ ပဵၼ်လုၵ်ႈၵဝ်ႁႃႉၼႆ တိုၼ်ႇၶိုၼ်ႈမႃးၼၼ်ႉၼႃႇ။ ႁၢႆယွင်ႇ။ ၵေႃႈလႆႈမႃးထွမ်ႇဝႃႈ ဢေႃႈ ၸႂ်ႈတႄႉ မၼ်းဢမ်ႇၸႂ်ႈလုၵ်ႈၵဝ်၊ မၼ်းဢမ်ႇၸႂ်ႈၽူဝ်ၵဝ်၊ မၼ်းဢမ်ႇၸႂ်ႈမႄႈၵဝ်၊ မၼ်းဢမ်ႇၸႂ်ႈပေႃႈၵဝ်တႄႉ။ ဢၼ်ၼႆႉ ဢဝ်သတ်ႉထႃႇယုမ်ႇယမ်ဢႃႈ။ ပေႃးတိုၼ်ႇႁူႉၸၵ်းပဵၼ်ၵူၼ်းလီမႃးယဝ်ႉၼႆၵေႃႈ ၸင်ႇတေဢဝ်သတ်ႉထႃႇယုမ်ႇယမ် ၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ တီႈၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈၽူဝ်ၵဝ်၊ မၼ်းဢမ်ႇၸႂ်ႈလုၵ်ႈၵဝ်၊ မၼ်းဢမ်ႇပဵၼ်ပေႃႈၵဝ် မႄႈၵဝ် ပီႈဢၢႆႈၵဝ်။ ဢဝ်သတ်ႉထႃႇတတ်းပႅတ်ႈ ဝိၸိၵိတ်ႉသႃႇ ၵၢၼ်ယုမ်ႇၽိတ်းဢႃႈ။ ပေႃးဝႃႈ ဝိၸိၵိတ်ႉသႃႇ ၵၢၼ်ယုမ်ႇၽိတ်း ပုတ်းတုၵ်ႉၶၢတ်ႇၵႂႃႇယဝ်ႉၼႆၵေႃႈ ဢတ်ႉတတိတ်ႉထိ ၶၢတ်ႇတၢင်းလင်ဢႃႈ။ ပဵၼ်သတ်ႉထႃႇသေႃးတႃႇပၼ်ႇၵမ်းလဵဝ်၊ ပဵၼ်ဢရိယႃႇၵမ်းလဵဝ်။ ပေႃးပဵၼ်ဢရိယႃႇၵေႃႈ ၼင်ႈၵူမ်ႈဢဝ် ဢၢႆဢဝ် ၼင်ႈၵူမ်ႈဢဝ် ၶွင်ပိူၺ်မူတ်းဢဝ်။ ပေႃးၼင်ႈၵူမ်ႈဢဝ်ၼႆၵေႃႈ ဢၼ်ၸႃႉ မိူင်းၵလႃးၼႆႉ ပိူၼ်ႈမီးၼႃႇ၊ ၵူၼ်းၸၢႆးၵေႃႈလီ မႄႈယိင်းၵေႃႈလီ ပိူၼ်ႈတေဢဝ်ၽႃႈၽႅၼ်ႇပွတ်းၼိုင်ႈၼႆႉ ဢဝ်ပၢႆႉဝႃႇမႃး ၶဝ်ၸင်ႇတေတိုတ်ႉၽၢႆႇလႄႈ ဢဝ်ႁူမ်ႇပၼ်ၼမ်ႉၼၢင်း။ ပေႃးႁူမ်ႇပၼ်ၼမ်ႉၼၢင်း ၽြႃးပဵၼ်ၸဝ်ႈၸင်ႇတေဢဝ်ၵႂႃႇဝူတ်ႇပဵၼ်ၽိၵ်ႉသုၼီႇ တီႈဢၼ်မႄႈၼၢင်းၵေႃးတမီႇ ၵႂႃႇဝူတ်ႇပဵၼ်ၽိၵ်ႉသုၼီႇပႅတ်ႈဢႃႈ။ ပေႃးဝႃႈၶိုၼ်ႈသီႇမၢဝ်းၼႆၵေႃႈ ပေႃးၶိုၼ်ႈသီႇမၢဝ်းၼႆ ႁၼ်ၽႆးဢႃႈ ၵႂႃႇတူၺ်းၽႆးၵႃႈၼႆႉ တူၺ်းၽႆးပိူၼ်ႈတိုၵ်ႉတႆႈတဵၼ်းယူႇတီႈၶဵင်ႇၽြႃး တီႈဢၼ်သိမ်ႇၼၼ်ႉ သိမ်ႇၽိၵ်ႉသုၼီႇၼၼ်ႉ မၼ်းၼၢင်းၵေႃႈၸင်ႇတေတူၺ်း ၵေႃႈ ဢေႃႈ ဢၼ်မၼ်းၸဵပ်း ၸဵပ်းမၼ်းတူၺ်း ဢမ်ႇၼိုင်ၽႅပ်ႉတႃ ဢၼ်တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်တႄႉ ႁၼ်ၵၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ထၢတ်ႈလူမ်းၼႆႉ ဢၼ်မၼ်းၸပ်းယၢႆႈ ၸပ်းယၢႆႈ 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 ဢၼ်ၼႆႉပဵၼ်ထၢတ်ႈၼမ်ႉၼႆႉ ဢၼ်မၼ်းႁွၼ်ႉၼႆႉ ပေႃးဢဝ်မိုဝ်းၵႂႃႇၸပ်းတီႈၽႆးၼၼ်ႉ မၼ်းႁွၼ်ႉလိူတ်ႇဝႆႉ လႄႈ ပေႃးပွႆႇႁႂ်ႈမၼ်းယဵၼ်ဝႆႉ ဢၼ်ၼႆႉပဵၼ်ထၢတ်ႈၾႆးၼႆႉ။ ယဝ်ႉၵေႃႈ ဢၼ်ၼၵ်း ဢၼ်မိုဝ်းၵႂႃႇတိူဝ်ႉလႄႈ မၼ်းၶႅင်ဝႆႉ မၼ်းဢူၼ်ဝႆႉ မၼ်းပဵၼ်ထၢတ်ႈလိၼ်ၼႆႉ။ ဝူၼ်ႉထၢတ်ႈလိၼ် ၼမ်ႉ လူမ်း ၾႆး ၵႄႈၶိုၼ်ႈၵမ်းလဵဝ်ၵၼ်ၼႃႇ။ သၵတိတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ၵႂႃႇၵမ်းလဵဝ်ၵၼ် တင်းသၢမ်ပွၵ်ႈဢႃႈ။ ဢၼ်ၼႆႉ ၸွင်ႇတေဝႃႈ တြႃးၽြႃးပဵၼ်ၸဝ်ႈၼႆႉ ပေႃးဝႃႈမၼ်းပဵၼ်ဢၼ်ၸႅတ်ႈၼႆ ၵူၼ်းယွင်ႇတိုၵ်ႉတေလႆႈႁၢႆယွင်ႇ။ ၵူၺ်းၵႃႈ ပေႃးမၼ်းယွင်ႇတင်ႈတႄႇၵိူတ်ႇတႄႉ ဢမ်ႇလပ်ႉလွင်းဢႃႈၵဝ်။ ပေႃးမၼ်းယွင်ႇတင်ႈတႄႇၵိူတ်ႇပဵၼ်ၵူၼ်းမႃးတႄႉ ဢမ်ႇလပ်ႉလွင်း။ ယူႇယူႇလႄႈ မၼ်းပႆႇယွင်ႇမိူဝ်ႈၼၼ်ႉတႄႉ လပ်ႉလွင်းတိုၼ်းႁၢႆ၊ ၵူၼ်းယွင်ႇၵေႃႈႁၢႆယွင်ႇဢႃႈ။ တြႃးၽြႃးပဵၼ်ၸဝ်ႈၼႆႉ ၵူၼ်းယွင်ႇယင်းႁၢႆယွင်ႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ ပေႃးဝႃႈမၼ်းဢမ်ႇၸႂ်ႈတြႃးၽြႃးပဵၼ်ၸဝ်ႈၼႆႉ ၵူၼ်းလီၵေႃႈၸၢင်ႈယွင်ႇ။ ပေႃးႁဵတ်းၸပ်းလၢႆးမၼ်းၵေႃႈ မၼ်းမီးတႄႉ။ ႁၼ်တႂ်ႈႁၼ်ၼိူဝ် ႁၼ်ၽြႃးဝႃႈ ႁၼ်ၶုၼ်ၽီၶုၼ်သၢင် မၼ်းမီးတႄႉ။ ဢၼ်မၼ်းမီးတႄႉၼႆႉ ႁၼ်ၸဵပ်းၼၼ်ႉၼႃႇ မီးတႄႉ။ မီးတႄႉယူႇၼေႃႈ၊ မီးယူႇႁႃႉၸဵပ်း။ ဢၼ်ၼႆႉ ႁၼ်တႄႉဝႃႈ ပဵၼ်သဵတ်ႈၸႃႇ ပဵၼ်သဵတ်ႈၸႃႇ။ ဢၼ်ၸဵပ်းၼၼ်ႉၼႃႇ ယႃႇပေၵူဝ်၊ တုၵ်ႉၶၼၼ်ႉ ယႃႇပေၵူဝ်။ တုၵ်ႉၶၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ၸဵပ်းၼၼ်ႉၵေႃႈ ဢမ်ႇမၼ်ႈၵိုမ်း။ တွၼ်ႈၼင်ႇလူၵ်ႈလေႃးၵ တီႈႁဝ်းယူႇမိူဝ်ႈလဵဝ်ၼႆႉ ယင်းတေတႅၵ်ႇၵၼ်ၼႆ။ သုတ်းၸူဝ်ႈသဵင်ႈ ၽြႃးပဵၼ်ၸဝ်ႈ ဢရိယမဵတ်ႉတႆႇ ယဝ်ႉၵေႃႈ ပၸ်ႉၸေႇၵပုတ်ႉထ ၵိူတ်ႇၶိုၼ်ႈမႃးတင်း 28 သူႇ ယဝ်ႉ 29 သူႇမူတ်း။ ပေႃးယဝ်ႉၼႆၵေႃႈ တႃဝၼ်းၼႆႉ တေဢွၵ်ႇသွင်ႁူၺ်ႇ သၢမ်ႁူၺ်ႇ သီႇႁူၺ်ႇ ႁႃႈႁူၺ်ႇ တေႃႇထိုင်ၸဵတ်းႁူၺ်ႇဢႃႈ။ ပေႃးပဵၼ်ၸိူင်ႉၼၼ် ၼႂ်းၶၢဝ်းတၢင်း 100,000 ပီၼႆႉ သင်ၸိူဝ်းၼႆႉ မႃးပဝ်ႇမူတ်းမူတ်းဢႃႈ။ ၼႂ်းၶၢဝ်းတၢင်း 100,000 ပီၼႆႉ လူၵ်ႈၵမ်ႇၽႃႇတေတႅၵ်ႇယဝ်ႉၼႆ။ ဢၼ်ၸႃႉပဵၼ်ယူႇမိူင်းၼႃးလၢႆး ဢပၢႆႇယသီႇၽုမ်ႇမိ ၸႃႉပဵၼ်သတ်ႉတဝႃႇတင်းမူတ်းတင်းသဵင်ႈ ၸႃႉပဵၼ်မိူင်းၵူၼ်း ၸႃႉပဵၼ်ၽီႁူၵ်းၶူင်း မႆႈမူတ်းမူတ်း တေႃႇထိုင်မိူင်းသၢင်ပုၼ်ႉၼႃႇ။ ယႃႇပေ ပေႃးဝႃႈၽႂ်ၶႂ်ႈပူၼ်ႉၵေႃႈ ယႃႇပေ ပေႃးဝႃႈၽႆးတေမႆႈလူၵ်ႈၵမ်ႇၽႃႇၼႆႉ မၼ်းဢမ်ႇမီးလိူဝ်လူး။ ၵမ်းၼႆႉ မဵဝ်းဢၼ်ၵိၼ်ၵၼ်ၵေႃႈ ဢမ်ႇၵိၼ်ဢႃႈ၊ သတ်းၵေႃႈႁူႉၵႂၢမ်းၵူၼ်းဢႃႈ။ မၼ်းဢမ်ႇၵိၼ်ၵၼ်ၼႆဝႃႈ ႁိုဝ်တူၺ်းလူမ်းတိၵ်းတိၵ်းၵူၺ်း၊ ၶဝ်ႈယၢဝ်းယၢဝ်းၵေႃႈ ႁိုဝ်ႁူႉယၢဝ်းယၢဝ်း၊ ၶဝ်ႈဢွၵ်ႇဢွၵ်ႇယၢဝ်းယၢဝ်းၵေႃႈ ႁိုဝ်ဢွၵ်ႇ။ ဢၼ်ၼႆႉႁွင်ႉဝႃႈ ဢႃႇၼႃႇပႃႇၼသတိ။ ၼႂ်းသမထ 40 ၼႆႉ ဢၼ်ၼႆႉပဵၼ်ငဝ်ႈမၼ်း။ ပေႃးယူႇယူႇ ပေႃးၸႂ်ၶၢတ်ႇၵႂႃႇတီႈလူမ်း ၽုပ်ႉၼႆၵေႃႈ ၵႂႃႇပဵၼ်သၢင်ယဝ်ႉၼႃႇ။ ပူၼ်ႉၶိုၼ်ႈၵႂႃႇ မိူဝ်ႈဝႃႈပဵၼ်သတ်ႉတဝႃႇ တင်းမူတ်းတင်းသဵင်ႈ ဢမ်ႇမီးသီတူဝ် ဢၼ်တူဝ်မီးၸိတ်ႉမီးၸႂ်ၼၼ်ႉ ပွၵ်ႈၶိုၼ်းၵႂႃႇပဵၼ်သၢင်မူတ်းမူတ်းဢႃႈ။ ဢၼ်ၼႆႉႁဝ်းပဵၼ်မႃးမူတ်းယဝ်ႉဢႃႈ။ ယူႇလၢႆ ပေႃးႁဝ်းယင်းၵႂႃႇႁဵတ်းဢၼ်ၼၼ်ႉယူႇ ပဵၼ်လၢႆးၵဝ်ႇဝႆႉ။ တူၺ်းလူမ်းၶဝ်ႈဢွၵ်ႇၵေႃႈလီ၊ တူၺ်းသၽေႃးပဵၼ်လူႉၵေႃႈလီ၊ တူၺ်းၵိၼ်ယဝ်ႉ ၶဝ်ႈယဝ်ႉ ၸဵပ်းယဝ်ႉ တွင်းယဝ်ႉ မၢတ်ႈယဝ်ႉ မၢႆယဝ်ႉၵေႃႈလီ၊ ဢၼ်ၼႆႉပဵၼ်သမထသဵင်ႈသဵင်ႈ။ ဝိပသ်သၼႃႇၼႆႉ တေလႆႈႁၼ်ၸဵပ်း တေလႆႈႁူႉၸၵ်းဝႃႈ ၸဵပ်းမၼ်းမီးတီႈလႂ်၊ ဢၼ်ႁူႉၸဵပ်းပဵၼ်သမုတယ၊ ဢၼ်ႁၼ်ၸဵပ်းပဵၼ်တုၵ်ႉၶသဵတ်ႈၸႃႇ၊ ဢၼ်တတ်းပႅတ်ႈဢတ်ႉတလႆႈပဵၼ်မၵ်ႉၵသဵတ်ႈၸႃႇ၊ ဢၼ်ထိုင်ၵႂႃႇတီႈဢၼတ်ႉတသၽေႃး ဢၼ်ႁွင်ႉဝႃႈၼိပ်ႉပၢၼ်ႇၼႆႉ ဢၼ်ၼၼ်ႉပဵၼ်ၼိရေႃးထသဵတ်ႈၸႃႇ။ ပဝ်ႇဝဝ်ယဵၼ် မူၼ်ႈၸူမ်းသိူဝ်း ၼွၼ်းလပ်းၼႆႉ ဢၼ်ၼၼ်ႉ ၶဝ်ႈၵႂႃႇတီႈၼိရေႃးထသဵတ်ႈၸႃႇ၊ ၶဝ်ႈၵႂႃႇတီႈပဵၼ်ၼိပ်ႉပၢၼ်ႇ ပဵၼ်ဢရိယႃႇ။ ၼၼ်ႉလႄႈ ပွင်ႇၸႂ်ယူႇႁိုဝ် ၶဝ်ႈၸႂ်မၼ်းၼေႃႈ။ ပေႃးပွင်ႇၸႂ်ၵေႃႈလီ ၶဝ်ႈၸႂ်ၵေႃႈလီ။ လူဝ်ႇၵႆႉၵႆႉႁဵတ်း ၵႆႉၵႆႉ ပေႃးယူႇႁိူၼ်းယူႇႁေႃယူႇႁိူၼ်း ၸႂ်တူၵ်း မႃးႁဵတ်းတီႈၼႆႈ။ ဢမ်ႇၸႂ်ႈၵေႃႈ ၸူၼ်းၵေႃႉၸူၼ်းၵူၼ်း သွင်ၵေႃႉသၢမ်ၵေႃႉ၊ ဢမ်ႇၸႂ်ႈၵေႃႈ ယူႇတင်းႁိူၼ်းႁဝ်း ပေႃးဝႃႈမၼ်းမီးတီႈၼင်ႈၼႆၵေႃႈ ၸူၼ်းၵၼ်ႁဵတ်းၵေႃႈလႆႈ။ ပေႃးၵေႃႉလဵဝ်မၼ်းၼၢၼ်း မၼ်းမေႃလဵင်ႉၼႃႇၼေႃႈ ၵိလေႇသႃႇၼႆႉ။ ပေႃးလၢႆလၢႆၵေႃႉသၢမ်ၵေႃႉ ဢဝ်ႁဵတ်းႁိူၼ်းၼႆႉ ဢဝ်ႁဵတ်းႁိူၼ်းၼႆႉၼေႃႈ ႁဝ်းၵႂႃႇတီႈၼႆႈၼေႃႈ ၼႆၵေႃႈ ႁဝ်းၵေႃႈႁဵတ်းၵေႃႈလႆႈ။ မၼ်းယၢပ်ႇသင်သေ မၼ်းလူဝ်ႇႁဵတ်းသင်ၼမ်ဢႃႈ။ ဢၼ်တီႈႁဝ်းယၢမ်ႈဝႆႈ ယၢမ်ႈယၢတ်ႇ ယၢမ်ႈဝႆႈၽြႃးၼမ် ယၢမ်ႈတူၵ်းမၢၵ်ႇၼပ်ႉၼမ် ယၢမ်ႈယၢတ်ႇၼမ်ႉၼမ် ယၢမ်ႈၽႄႈမဵတ်ႉတႃႇၼမ်ၼႆႉ ဢၼ်ၼၼ်ႉၶိုဝ်းဝဝ်ၵႂႃႇသဵင်ႈသဵင်ႈၼေႃႈ။ ၼင်ႈလပ်းတႃဝႆႈၽြႃးတြႃးသင်ႇၶႃႇၵေႃႈ ၵၼ်ႇတေႃးဢရိယႃႇၸဝ်ႈၶဝ်ၵေႃႈ ၼင်ႈတူၺ်းတုၵ်ႉၶၵမ်းလဵဝ် တူၺ်းၸဵပ်းၵမ်းလဵဝ်။ ၸႂ်တီႈမၼ်းၽုင်ႉပိဝ်ၵေႃႈ ဢမ်ႇဢုပ်ႉပိူင်ႇလႆႈ၊ ၸဵပ်းတီႈမၼ်းၵိူတ်ႇၶိုၼ်ႈတီႈတူဝ်ၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ တုၵ်ႉၶတီႈမၼ်းႁပ်ႉယူႇၼၼ်ႉၵေႃႈ ဢမ်ႇဢုပ်ႉပိူင်ႇလႆႈ၊ ပဵၼ်ပဵၼ်လူႉလူႉ ဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း ပဵၼ်ပဵၼ်လူႉလူႉၼၼ်ႉၼႃႇ ၸင်ႇလႆႈဝႃႈပဵၼ်တုၵ်ႉၶ။ ယွမ်းႁပ်ႉၸႂ်ယွမ်းတုၵ်ႉၶတူဝ်ၼႆႉ တတ်းပဵၼ်ဢၼတ်ႉတပႅတ်ႈၵမ်းလဵဝ်။ ဢၼ်ဢတ်ႉတ ဢၼ်လူင်လူင်ယႂ်ႇယႂ်ႇမၼ်း ဢၼ်ႁွင်ႉဝႃႈၵိလေႇသႃႇ ဢၼ်ဝႃႈၼၼ်ႉ မီးသွင်တူဝ် ႁၢမ်ႈၵိုတ်း ႁၢမ်ႈၶႂ်ႈႁႂ်ႈႁဵတ်းတၢင်းလီ။ မိူၼ်ၼင်ႇႁဝ်းတေမႃးတီႈၼႆႈ ဢူဝ်း သီႇပီႇမိူဝ်ႈလူး ဢၼ်မၢင်ၵေႃႉမၼ်းယၢမ်ႈမႃးၽိုၵ်း မၼ်းၶႂ်ႈၵၢၼ်ႉၼေႃႈလူး၊ မၼ်းတုၵ်ႉၶၼႃႇ ၼင်ႈပဵၼ် 2 ၼႃႇရီႇ 1 ၼႃႇရီႇ မၼ်းၶၢၼ်ၸႂ်ၼႃႇ ဢီႇပီႇမိူဝ်ႈလူးၼႆႉ ႁၢမ်ႈႁဝ်းၼၼ်ႉ ႁၢမ်ႈႁဝ်းဢမ်ႇၶႂ်ႈႁဵတ်းတၢင်းလီ။ ဢူဝ်း ၼင်ႈပေႃးတၢၼ်ႇၼၼ်ႉတၢၼ်ႇလိူဝ်ၼႆႉ တၢႆၵၼ်ၼေႃႈ။ ဢၼ်ၼႆႉပိူၼ်ႈႁွင်ႉဝႃႈႁၢမ်ႈဝႃႈ ယႃႇပေႁဵတ်းယဝ်ႉ ၵုသူဝ်ႇတၢင်းလီ ယႃႇပေႁဵတ်းယဝ်ႉ တၢင်းဢွင်ႇမုၼ်ပူၼ်ႉလွတ်ႈၼႆႉ ဢၼ်ၼႆႉၶေႃႈၼိုင်ႈ။ ၵိုတ်းပေႃးၼႆႉ ၵေႃႈၼႆ ပေႃးႁဝ်းႁၢမ်ႈယူႇၼၼ်ႉ ႁဝ်းပူၼ်ႉႁၢမ်ႈယူႇၼၼ်ႉ ႁဝ်းသမ်ႉမႃးၼင်ႈတႃႇလႃႈ ပေႃးႁႃၶိင်ႇၶၢဝ်းလီထိုင်မိူဝ်ႈလႂ် မၼ်းၸဵပ်းမၼ်းၶၢၼ်ၸႂ် ၶႃတေႁၵ်း ၶႃတေပုတ်း ၼင်တေလွၵ်ႇ လုၵ်ႇတေႁၵ်း ၵိုတ်းၵၼ် ၵိုတ်းၵၼ် ပေႃးၵၼ် မိူဝ်ႈၽုၵ်ႈၵေႃႈႁဵတ်းလႄႈ မိူဝ်ႈႁိုဝ်းၵေႃႈႁဵတ်းလႄႈ ထဝ်ႈမႃးထႅင်ႈဢိတ်းၵေႃႈႁဵတ်းလႄႈ ထိုင်ၶိင်ႇထိုင်ၶၢဝ်းမၼ်းလီၵေႃႈႁဵတ်းလႄႈ ဢမ်ႇႁဵတ်း ၸၢတ်ႈၼႆႉဢမ်ႇလႆႈၵေႃႈ ၸၢတ်ႈၼႃႈၵႃႈ ၽြႃးသူၼႆႉ ဢမ်ႇလႆႈၵႂႃႇၵႃႈ ဢရိယမဵတ်ႉတႆႇ တေမႃးယူႇၼႆႉ ၵႂႃႇတီႈၸိူဝ်းဢၼ်ၼၼ်ႉၼႃႇ ၵိုတ်းၵိုတ်းပေႃးပေႃးဝႃႈၼၼ်။ ဢၼ်ၼၼ်ႉ ၵိလေႇလူင်ဢၼ်ၼၼ်ႉ ႁၢမ်ႈၵိုတ်း ႁၢမ်ႈႁႄႉဝႃႈ ဢမ်ႇၶႂ်ႈႁႂ်ႈႁဵတ်းတၢင်းလီဝႃႈ။ ဢတ်ႉတမၼ်းၵိူတ်ႇၶိုၼ်ႈမႃး ၼိုင်လႄႈ ၽိုၼ်ႉလႄႈ ၶၢႆႉလႄႈ လၢႆႈလႄႈ မိုၼ်းတႃလႄႈ မွင်းၶိင်ႇမွင်းၶၢဝ်းလႄႈ ပေႉတုၵ်ႉၶၶၢၼ်ၸႂ် ပေႃးတၢၼ်ႇၼႆႉ ငိူဝ်ႈၵူၺ်း။ ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈ ယႃႇပေၶႃၸႂ်ၼႆ ႁဝ်းသမ်ႉဢဝ်ၼႆႉမႃးၸႂ်ႉၼၼ်ႉၼႃႇ။ ဢၼ်ၼၼ်ႉၼႃႇ ၵိလေႇသႃႇလူင်ဝႃႈ ဢတ်ႉတလူင်ဢၼ်ၼၼ်ႉ တႃႇတေပေႉမၼ်းပဵၼ်ႁိုဝ်လႃႇ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇမိုၼ်းတႃ တၢႆပဵၼ်တၢႆ။ ၵဝ်ယွမ်းမိူဝ်းမႃးၼမ်ၼႃႇဝႃႈ ဢတ်ႉတ ၵဝ်ဢမ်ႇယွမ်းမိူဝ်းၵမ်းၼႆႉ ပေႃးမိူဝ်းဢမ်ႇတၢႆၵေႃႈ ၵဝ်တၢႆၼၼ်ႉၼႃႇ ၽႂ်တၢႆၵေႃႈယဝ်ႉဢႃႈ ႁႆႈၸိူင်ႉၼႆ။ ပေႃးပဵၼ်ၸိူင်ႉၼႆ ပၵ်းၶိတ်းၵမ်းလဵဝ်ဢႃႈ မၼ်းၶၢမ်ႇလႆႈ လူၵ်ႈၵမ်ႇၽႃႇမၼ်းတေတႅၵ်ႇလူး ၶွင်ဢၼ်ၼႆႉ တူဝ်ဢိတ်းဢွၼ်ႇၼႆႉၼႆႉ မၼ်းၶႃႈလၢင်ႉဢႃႈ လူၵ်ႈယႂ်ႇပေႃးတၢၼ်ႇၼႆႉ မၼ်းတေတႅၵ်ႇပႅတ်ႈလႄႈၼႆႉ မၼ်းၵႃႈမိူင်းၼႆႉ မိူင်းၽီၵႂႃႇမူတ်း ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ၸၼ်ႉႁူၵ်း ဢမ်ႇလိူဝ်သေဢိတ်းဢႃႈ။ ပေႃးၽႂ်လၢင်ႉၵမ်ႇၽႃႇမၼ်းၼႆႉ ဢၼ်ၼႆႉပဵၼ်မႃးၵူႈၶိင်ႇၵူႈၶၢဝ်းဢႃႈ ႁဝ်းပဵၼ်မႃးမူတ်းဢႃႈ။ ၵေႃႉလႂ်ၵေႃႈၵူဝ်မူတ်းဢႃႈ ၵူဝ်တၢႆမူတ်းဢႃႈ ပေႃးထိုင်ၶိင်ႇၼၼ်ႉမႃး ၵူဝ်တၢႆမူတ်းဢႃႈ။ ဢၼ်ၼၼ်ႉႁဝ်းႁဵတ်းမႃးဢႃႈ ယႃႇပေၸွမ်း ယႃႇပေႁဵတ်းယဝ်ႉ။ တေလႆႈထွမ်ႇလီလီ ဢဝ်ဢိတ်းဢိတ်း တြႃးၼႆႉ ဢမ်ႇလူဝ်ႇဢဝ်ၼမ် ထွမ်ႇလီလီ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ႁဵတ်းၼမ်ၼမ် လၢတ်ႈၵႄႇၵႄႇ ထၢမ်ၵႄႇၵႄႇ ပူၼ်ႉဢႃႈ ငၢႆႈငၢႆႈၵူၺ်း မၼ်းယၢပ်ႇ မၼ်းမီးသင်ၵေႃႈယဝ်ႉယဝ်ႉၼေႃႈ ထၢမ်ယင်းၵေႃႈ ဢေႃႈ လီဢႃႈ လူဝ်ႇႁၼ်တုၵ်ႉၶၵေႃႈယဝ်ႉ ႁၼ်ၸဵပ်းၵေႃႈယဝ်ႉၼေႃႈ လီဢႃႈ။ လီဢႃႈ ၸဝ်ႈၽူႈၸဝ်ႈၶႃႈ။ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းႁူႉသေလႄႈ တၵ်းၵမ်လူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ၵူပ်းပွႆႇဝၢင်း ႁၢင်ႈပၼ်ၶဝ် ယႃႇႁႂ်ႈပဵၼ် ဢၼ်ရၢႆးလူင် ဢၼ်ႁဵတ်းတၵ်း မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ် မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်း ပေႃႈဝုၼ်ထီး သြႃႇသုမႃးၶႃႈ ပေႃႈဝုၼ်ထီး ဝိၸိတထမ်ႇမ ၵေႃႈပဵၼ်သြႃႇသုမႃး ယူႇတီႈဝတ်ႉဢၼတ်ႉတရၢမ်းထမ်ႇမူဝ်း ယဝ်ႉၵေႃႈ ၶႃႈႁဝ်းပဵၼ်ၵေႃႉတၢင်တူဝ် ဝတ်ႉဢၼတ်ႉတဝိပသ်သၼႃႇ ၵမ်ႇမထၢၼ်းတီႈၼႆႈၼႆႉ ဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ တၢင်တူဝ်ဢရိယႃႇၸဝ်ႈၶဝ် သင်ဝႃႈ တၵႃႇမႄႈမႄႈၶဝ် တင်းမူတ်းတင်းသဵင်ႈ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၶဝ် တင်းတၢင်ပူၼ်ႉမႃးၵေႃႈလီ ၽွင်းယၢမ်းမိူဝ်ႈလဵဝ်ၼၼ်ႉၵေႃႈလီ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁပ်ႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇဝၼ်းၼႆႉၵႂႃႇဝၼ်းတႃႇမိူဝ်းၼႃႈ ၸၢင်ႈပဵၼ်ဢၼ်ႁႄႉဢၼ်ႁပ်ႉတပ်ႉၼိပ်ႉပၢၼ်ႇလႆႈၼႆ တေႃႇၼႆႉၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈႁဵင်ၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူႈၺၢၼ်ႇ ႁပ်ႉၶၢမ်ႇပွႆႇ ၼိပ်ႉပၢၼ်ႇတီႈၵတ်းယဵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။